ဢၼ်ၶႃႈတႅမ်ႈႁူဝ်ၶေႃႈမၼ်းဝႆႉတႄႉ မိူဝ်ႈတႄႇၸႃႉ လႆႈငိၼ်း ၶဝ်ႁၵ်ႉၵၼ်ဝႃႈ ၸူမ်းၸွမ်းၶဝ်တႄႉတႄႉၼႆၶႃႈ။ တႃႇၵဝ်ဢမ်ႇလႆႈၶီႈၵႄႉၼႆၶႃႈၼေႃႈ။ ၽႂ်ႁၵ်ႉၵၼ်ယဝ်ႉၶႃႈၼေႃႈ၊ ဢမ်ႇဝႃႈၼႂ်းၼႃႈႁိူၼ်း ဢမ်ႇဝႃႈၸိူဝ်ႉၶိူဝ်းပိူၼ်ႈ ဢမ်ႇဝႃႈၸိူဝ်ႉၶိူဝ်းႁဝ်းၶႃႈၼေႃႈ၊ ပေႃးလႆႈငိၼ်းဝႃႈႁၵ်ႉၵၼ်ၼႆၼႆႉ ပဵၼ်ဢၼ်ၸူမ်းၸွမ်းၶဝ်တႄႉတႄႉၶႃႈ။ ယွၼ်ႉၼႆလႄႈ မႃးလၢတ်ႈလွင်ႈ ၵၢၼ်တီႈႁၵ်ႉၵၼ်ၼႆႉ မၼ်းမီးၽွၼ်းလီၽွၼ်းၸႃႉၸိူင်ႉႁိုဝ်ၼႆ။ ယဝ်ႉၵေႃႈ ဢမ်ႇႁၵ်ႉၵၼ်သမ်ႉ မီးၽွၼ်းၸႃႉၸိူင်ႉႁိုဝ်လႄႈ ၽွၼ်းလီၸိူင်ႉႁိုဝ် ၸိူင်ႉၼႆၶႃႈၼေႃႈ။ ၶႃႈတေမႃးထတ်းသၢင်ၼႂ်း ပၢႆးဝူၼ်ႉသုၼ်ႇတူဝ် ဢၼ်ၶႂ်ႈဢုပ်ႇၶႂ်ႈလၢတ်ႈၶႃႈၼေႃႈ။ ပေႃးၶႃႈတေမႃးထတ်းသၢင်လွင်ႈဝႃႈ လႆႈငိၼ်းၶၢဝ်ႇတၢင်းႁၵ်ႉၶႃႈၼေႃႈ၊ ၶဝ်ႁၵ်ႉၵၼ်ၼႆႉ ပေႃးၼႂ်းသုၼ်ႇတူဝ်ႁဝ်းၵေႃႈ ပဵၼ်ပေႃႈမႄႈ လႆႈငိၼ်းၶၢဝ်ႇလုၵ်ႈလၢင်းႁၵ်ႉၵၼ်ၼႆၵေႃႈ ႁဝ်းၶႃႈဝႃႈၸူမ်းဢဝ်ၶႃႈၼေႃႈ။ ၶဝ်မီးငိုၼ်းၶမ်းမႃး ဢမ်ႇမီးငိုၼ်းၶမ်းမႃးၼႆၵေႃႈ ဢမ်ႇပႆႇလႆႈဝႃႈ။ ပေႃးလႆႈငိၼ်းၶၢဝ်ႇဝႃႈ ၶဝ်ႁၵ်ႉၵၼ်ၼႆ ၸူမ်းၸွမ်းတႄႉတႄႉၶႃႈၼေႃႈ။ တွၼ်ႈတႃႇၵဝ်တႄႉ ဢမ်ႇပႆႇလႆႈၶီႈၵႄႉဝႃႈၼၼ်ၼႆ ၵမ်းၶႃႈၸင်ႇၵွႆႈလၢတ်ႈလွင်ႈပိူၼ်ႈၶႃႈ။ ဢၼ်ၼႆႉလၢတ်ႈတႃႇၼႂ်းလွင်ႈၼႃႈႁိူၼ်းၼၼ်ႉတၢင်းၶႃႈၼေႃႈ။ ပေႃးၶႃႈမီးလုၵ်ႈမီးလၢင်းမႃး ၵူၼ်းၵူႈၵေႃႉ လႆႈငိၼ်းၶၢဝ်ႇလုၵ်ႈလၢင်းဝႃႈ ဢိူဝ်ႈ ၶဝ်ယူႇၵၼ်ၼၼ်ႉၵၼ်ၼႆ ၶဝ်ယင်းမေႃႁၵ်ႉၵၼ်ယူႇ။ ၵူၺ်းၵၼ်ၶႃႈ ၼၼ်ႉပေႃးလႆႈငိုၼ်းလီ မၢင်တီႈမၢင်တၢင်း မၢင်ပွၵ်ႈၵေႃႈလႆႈငိုၼ်း မၢင်ပွၵ်ႈၵေႃႈပေႃးလႆႈငိုၼ်း ၵၢၼ်ငၢၼ်းၶႃႈ ပေႃးၶႅမ်ႉၼႆ ၸိူဝ်းၼႆႉ လႆႈငိၼ်းၸိူဝ်းၼႆႉၼႆ ပေႃႈမႄႈယင်းၸႂ်လီယူႇၶႃႈ။ ၵမ်းၼႆႉ ၼႃႈၵၢၼ်တၢင်းငၢၼ်းၶႃႈတႄႉ ၶိုၵ်ႉၶႅမ်ႉယူႇ ၶႃႈဢမ်ႇပေႃးလီၵၼ်ဝႃႈ ၶႃႈပတ်ႉၵၼ်မၢင်ၵၼ်ၼႆသေၼႆႉ ၼႂ်းၸႂ်ပေႃႈမႄႈတႄႉ ဢမ်ႇလီၵမ်းလဵဝ်ၶႃႈၼေႃႈ။ ပေႃးဢမ်ႇႁၵ်ႉၵၼ်ၼႆၶႃႈၼႃႇ ဢၼ်ၼႆႉပဵၼ်တီႈဢၼ်ဝႃႈ လွင်ႈတၢင်းႁၵ်ႉၶႃႈၼေႃႈ။ ၵမ်းၼႆႉ ႁဝ်းၶႃႈဝႃႈ လႆႈငိၼ်းၶၢဝ်ႇဝႃႈ ၵူၼ်းမိူင်းထႆးပိူၼ်ႈမေႃႁၵ်ႉၵၼ်ဢိူဝ်ႈ၊ ပိူၼ်ႈမေႃၸွႆႈထႅမ်ၵၼ်ဢိူဝ်ႈ၊ ပိူၼ်ႈမေႃပူၵ်းပွင်ၵၼ်ၼႆၵေႃႈ ႁဝ်းၶႃႈလႆႈငိၼ်းၶၢဝ်ႇၸိူဝ်းၼႆႉၵေႃႈ ႁဝ်းပဵၼ်ၵူၼ်းယူႇၼႂ်းမိူင်းတႆးၵေႃႉၼိုင်ႈၼႆၵေႃႈ ပဵၼ်ဢၼ်ႁူမ်ၸူမ်းၸွမ်းလႆႈ ၸႂ်လီၸွမ်းၸႂ်လႄႈၶႃႈ။ တွၼ်ႈတႃႇၸဝ်ႈၵဝ်ႇတႄႉ ဢမ်ႇလႆႈၶီႈၵႄႉၶႃႈ။ ၶိူဝ်းပိူၼ်ႈမေႃႁၵ်ႉၵၼ်ၼႆႉၵေႃႈ ၶႃႈယိၼ်းလီၸူမ်းၸွမ်းဢႃႈ။ ၵမ်းၼႆႉ ၶိူဝ်းတႆးႁဝ်းၶႃႈ မေႃႁၵ်ႉၵၼ်ဢိူဝ်ႈ၊ မေႃဢွမ်ႇလမ်ႇၽွမ်ႉသဵင်ပိၵ်ႉပၢၵ်ႇၵၼ်ၼႆၵေႃႈ ၸိူဝ်းဢၼ်ဢမ်ႇၸႂ်ႈၶိူဝ်းတႆးၵၼ်ၵေႃႈ ပိူၼ်ႈႁူမ်ၸူမ်းၸွမ်းၶႃႈ။ ဢူၼ်ႈလႆႈယိၼ်းၸိူင်ႉၼႆၵေႃႈ ပိူၼ်ႈလႆႈၶီႈၵႄႉၶႃႈ။ တွၼ်ႈတႃႇဝႃႈ ၵူၼ်းႁၵ်ႉၵၼ်ၼႆၶႃႈၼႃႇ လႆႈၶီႈၵႄႉၶႃႈ။ ၵူၼ်းဢၼ်ၸႂ်သိုဝ်ႈၸႂ်ယူဝ်းတႄႉ ပေႃးဝႃႈ ဢမ်ႇၸႂ်ႈၵူၼ်းၸႂ်သိုဝ်ႈၸႂ်ယူဝ်းတႄႉ ၶီႈၵႄႉၶႃႈ။ တႆးႁၵ်ႉၵၼ်ဝႃႈ တႆးပဵၼ်ဢၼ်လဵဝ်ၵၼ်ဝႃႈၼႆ ၼင်ႇႁိုဝ်မၼ်းတေတႅၵ်ႇၵၼ်ၼႆ ပိူၼ်ႈတေမႃးယႃႉၶႃႈ၊ ပိူၼ်ႈတေမႃးၵဝ်းၶႃႈၼေႃႈ။ ဢမ်ႇဝႃႈၵၢၼ်ၼႂ်းၼႃႈႁိူၼ်း ဢမ်ႇဝႃႈၵၢၼ်ဝၢၼ်ႈၵၢၼ်မိူင်းၼႆ ပိူၼ်ႈတေၵဝ်းတေယႃႉတႄႉတႄႉၶႃႈ။ ဢၼ်တီႈတပ်ႉသိုၵ်းႁဝ်းၶႃႈ ၼႂ်းမိူင်းႁဝ်းၶႃႈၸိူဝ်းၼၼ်ႉ ဢမ်ႇၽွမ်ႉၵၼ်တေႃႇထိုင်ဝၼ်းမိူဝ်ႈၼႆႉ။ ဢၼ်တႆးႁဝ်းၶႃႈ ၵေႃႇတင်ႈတပ်ႉသိုၵ်းမႃးသေတႄႉ မႃးတိုၵ်းမႃးယိုဝ်းၵၼ်ၸိူဝ်းၼႆႉ ဢမ်ႇၸႂ်ႈယွၼ်ႉပိူဝ်ႈတႆးဝႆႉၶႃႈ၊ ပိူၼ်ႈယႃႉၶႃႈ။ ဢၼ်ၼႆႉ ႁႂ်ႈပွင်ႇၸႂ်ၽွင်ႈၵၼ်ၼေႃႈ။ ယွၼ်ႉပိူဝ်ႈပိူၼ်ႈယႃႉၶႃႈ ဝႃႈၼၼ်။ ႁဵတ်းႁိုဝ်ပိူၼ်ႈယႃႉလႃႇ၊ ပိူၼ်ႈယႃႉၽွင်ႈလႄႈ ႁဝ်းသမ်ႉယုမ်ႇၽွင်ႈ ႁဝ်းသမ်ႉႁဵတ်းၸွမ်းၽွင်ႈဢေႃႈ။ ၵမ်ႈၽွင်ႈၵေႃႈ ႁၼ်လီၽွင်ႈလႄႈ ၵမ်ႈၽွင်ႈႁၼ်လီၽွင်ႈဢေႃႈ။ ၸိူဝ်းၼႆႉယဝ်ႉ ဢၼ်တီႈမၼ်းပဵၼ်မႃး ႁဝ်းႁၢမ်ႈထုၵ်ႇမႅၼ်ႈၵၼ်ၼႆၶႃႈၼႃႇ။ မၼ်းလၢမ်းထတ်းသၢင်ဝူၼ်ႉတူၺ်းၶႃႈၼေႃႈ၊ မၼ်းပဵၼ်ၸိူင်ႉၼႆၶႃႈ။ ၸိူဝ်းဢၼ်ပိူၼ်ႈၶီႈၵႄႉဝႃႈ တႆးႁဝ်းၶႃႈတေၽွမ်ႉၵၼ် တႆးႁဝ်းၶႃႈတေႁၵ်ႉၵၼ်ၼႆႉ ပိူၼ်ႈလူဝ်ႇသေဢိတ်းၶႃႈၼေႃႈ။ ၸိူဝ်းဢၼ်ပိူၼ်ႈၶႂ်ႈယႃႉၶႂ်ႈၵဝ်းၶႃႈၼႃႇ။ ပေႃးတႆးႁဝ်းၶႃႈၽွမ်ႉၵၼ် ပေႃးတႆးႁဝ်းၶႃႈႁၵ်ႉၵၼ်ၼႆ မိူင်းတႆးၼၼ်ႉ တႃႇတေပူၵ်းပွင်ၶိုၼ်းၼႆႉ မၼ်းယၢပ်ႇၶႃႈ။ ယွၼ်ႉသင် ယွၼ်ႉၸိူဝ်ႉၶိူဝ်းတႆးၼႆႉ မၼ်းမီးၼမ်၊ ယွၼ်ႉၵူႈၸၢဝ်းၶိူဝ်းၼႂ်းမိူင်းတႆးၵေႃႈ မီးၼမ်ထႅင်ႈ၊ ၵူႈၸၢဝ်းၶိူဝ်းၼႂ်းမိူင်းတႆးၵေႃႈ မီးတပ်ႉသိုၵ်းၵူႈမူႇၵူႈၸုမ်းထႅင်ႈ ၵူႈၸၢဝ်းၶိူဝ်းထႅင်ႈ။ သင်ဝႃႈတပ်ႉသိုၵ်းၼႂ်းမိူင်းတႆး ၵူႈၸၢဝ်းၶိူဝ်းလႄႈ ၵူႈမူႇၵူႈၸုမ်း မႃးၽွမ်ႉၵၼ်လူး ဢဵၼ်ႁႅင်းသိုၵ်းတေၼမ်ၵႃႈႁိုဝ်။ လွင်ႈဢၼ်ပဵၼ်ၵူၼ်းမိူင်း တႃႇၵူႈၸၢဝ်းၶိူဝ်းၸိူဝ်းၼၼ်ႉၵေႃႈ တေၽွမ်ႉလႆႈၸႂ်တႃႇတေၸွႆႈထႅမ်တပ်ႉသိုၵ်းမွၵ်ႈၵႃႈႁိုဝ်၊ တေၽွမ်ႉလႆႈၸႂ်တႃႇတေႁဵတ်းသိုၵ်းမွၵ်ႈၵႃႈႁိုဝ်။ ဢၼ်ၼႆႉ ပီႈၼွင်ႉၶဝ် ထတ်းသၢင်ဝူၼ်ႉတူၺ်းၶႃႈလႃႈ။ မၼ်းပဵၼ်ၸိူင်ႉၼႆၶႃႈ။ သင်ဝႃႈသိုၵ်းႁဝ်းၶႃႈ ဢမ်ႇဝႃႈၽၢႆႇလွႆ ဢမ်ႇဝႃႈၽၢႆႇတႆး ဢမ်ႇဝႃႈၽၢႆႇဝႃႉ ဢမ်ႇဝႃႈၽၢႆႇပဢူဝ်း ဢမ်ႇဝႃႈမိူင်းလႃး သင်ၸိူဝ်ႉဝႃႈ ႁဝ်းၶႃႈမႃးႁူမ်ႈၵၼ်ပဵၼ်လဵဝ် ၽၢႆႇပီႈၼွင်ႉလွႆၼၼ်ႉၵေႃႈ ဢၼ်ပဵၼ်ၵူၼ်းမိူင်းဝႃႈၼၼ်ႉၵေႃႈ တေယုမ်ႇယမ်ဝႃႈ ဢိူဝ်ႈ ႁဝ်းၼႆႉ ဢမ်ႇလႆႈတိုၵ်းၸၢဝ်းၶိူဝ်းၼႂ်းမိူင်းႁဝ်းၼင်ႇၵၼ်ၼေႃႈ၊ တေတိုၵ်းလိုပ်ႈၽူႈၶဵၼ်ဝႃႈၼႆၵေႃႈ ဢၼ်ပဵၼ်ၵူၼ်းဝၢၼ်ႈၵူၼ်းသူၼ် ဢၼ်ပဵၼ်ပီႈၼွင်ႉလွႆၼႆၵေႃႈ တေပဵင်းပေႃးႁၢၼ်ႉၸႂ်သေ တေၵႂႃႇသိုၵ်းၼမ်ၼမ်။ ဢၼ်ၼႆႉၸၢင်ႈပဵၼ်လႆႈ။ ဢမ်ႇလႆႈၵႂႃႇသိုၵ်းသေတႃႉၼႆၵေႃႈ တေၸွႆႈထႅမ်ၵၼ်ၼႃႇ ပေႃးပဵၼ်လႆႈတႄႉတႄႉဝႃႈၶႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ တႆးဢိူဝ်ႈၼႆၵေႃႈ ဢၼ်ဝႃႈတေပၢႆႈသိုၵ်းဢိူဝ်ႈၼႆၵေႃႈ တေပေႃးမီး။ တႆးဢိူဝ်ႈ ဢၼ်တေဝႃႈလၵ်ႉပၢႆႈသိုၵ်းၼႆၵေႃႈ တေပေႃးမီး။ ဢၼ်ဝႃႈပီႈၼွင်ႉၶူဝ်းၶဵဝ်ဢိူဝ်ႈ တေပၢႆႈလၵ်ႉပၢႆႈသိုၵ်းၵေႃႈ တေပေႃးမီး။ ယွၼ်ႉပိူဝ်ႈသင်ၼႆ ပေႃးမီးၶႃႈ။ ယွၼ်ႉပိူဝ်ႈမၼ်းပဵၼ်ဢၼ်လဵဝ်ၵၼ်မူတ်းဢႃႈ။ ႁဝ်းဢမ်ႇလူဝ်ႇတိုၵ်းၵၼ်ၶိုၼ်းယဝ်ႉၶႃႈၼႃႇ။ ပေႃးႁဝ်းဢမ်ႇလူဝ်ႇတိုၵ်းၵၼ် လူဝ်ႇယိုဝ်းၵၼ်ၶိုၼ်းၼႃႇ ႁဝ်းလူဝ်ႇတိုၵ်းလူဝ်ႇယိုဝ်း ၽူႈၶဵၼ်မဵဝ်းလဵဝ်တႄႉ ၵူၼ်းဢၼ်တဵမ်ၸႂ်ပဵင်းပေႃးႁၢၼ်ႉၸႂ်သေလႄႈ တေတိုၵ်းတေယိုဝ်းၼၼ်ႉ ႁၢၼ်ႉၸႂ်တႃႇတေတၢႆၶႃႈ။ တၢႆၵႂႃႇယဝ်ႉၼႆၵေႃႈ ပိူၼ်ႈတေႁွင်ႉဝႃႈ ၵိုၵ်းပိုၼ်းဢၼ်လီၵႂႃႇၶႃႈၼေႃႈ။ ၵိုၵ်းပိုၼ်းၵႂႃႇဢၼ်လီၸိူင်ႉႁိုဝ်ၼႆ ယွၼ်ႉပိူဝ်ႈဝႃႈ ၵူႈမူႇၵူႈၸုမ်းၵူႈၸၢဝ်းၶိူဝ်း ၽွမ်ႉၵၼ်ၶႃႈၼႃႇ။ ပေႃးၽွမ်ႉၵၼ်ၼေႃႈ မၢႆထိုင်ဝႃႈ ၽွမ်ႉၵၼ်တႃႇဝၢၼ်ႈဢဝ်မိူင်းၶႃႈ။ ပေႃးဢမ်ႇၽွမ်ႉၵၼ်ၵေႃႈ မၢႆထိုင်ဝႃႈ ႁဵတ်းတႃႇၶွင်ၵဝ်ၶွင်မႂ်းၼၼ်ႉၶႃႈၼႃႇ။ ၵႅတ်ႇၶႄဢဝ် ပုၼ်ႈၵဝ်ပုၼ်ႈမႂ်းၼၼ်ႉၼႆၶႃႈၼႃႇ။ မဵဝ်းၸိူဝ်းၼႆႉၶႃႈ။ ၵူၼ်းလၵ်းၼႆႉဢမ်ႇငိူဝ်ႈ၊ ၵူၼ်းငိူဝ်ႈၼႆႉဢမ်ႇလၵ်း။ ႁဵတ်းၸိူင်ႉၼၼ်ၶႃႈ။ ဝၢၼ်ႈၵေႃႈဝၢႆးၵႃႈလႆႈၼေႃႈ။ ၵေႃႈမႅၼ်ႈၼေႃႈ။ ၵူၼ်းလၵ်းၼႆႉဢမ်ႇငိူဝ်ႈ၊ ၵူၼ်းငိူဝ်ႈၼႆႉဢမ်ႇလၵ်း။ ယွၼ်ႉပိူဝ်ႈၼႆလႄႈ ပိူၼ်ႈလၵ်းႁႅင်းလႄႈ ပိူၼ်ႈငိူဝ်ႈၼႆၵေႃႈ ႁဝ်းသမ်ႉငိူဝ်ႈမႃးၵႃႈႁိုဝ်။ ဝၼ်းမိူဝ်ႈၼႆႉ မၼ်းထိုင်ၶၢဝ်းယၢမ်းလီလဵပ်ႈႁဵၼ်းၼၼ်ႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵၢၼ်တီႈႁဝ်းႁႃး ပေႃးႁႃးၼင်ႇၵၼ်လၵ်းတေႃႇၵၼ် ႁဝ်းႁႃးၼင်ႇၵၼ် ၼႄးၵဝ်ငိူဝ်ႈမႂ်းၼႅတ်ႈတႄႉ ယႃႇပေႃးၶႃႈ ၵၢၼ်ၽွမ်ႉႁူမ်ႈ ယႃႇပေႃးၶႃႈ တွၼ်ႈတႃႇဝၢၼ်ႈမိူင်းၶႃႈ တေၵတ်းယဵၼ်။ ဢၼ်ဝႃႈ ဢၼ်တိုၵ်းၽူႈၶဵၼ်ဢွၵ်ႇၵၼ်ဢွၵ်ႇမိူင်းတႄႉ ဢမ်ႇၸႂ်ႈယဝ်ႉၶႃႈ။ ပဵၼ်ႁဝ်းႁႃးၼင်ႇၵၼ် တေတိုၵ်းၵၼ် တေယိုဝ်းၵၼ် တေၽၼ်းၵၼ်သေလႄႈ တေၶႅၼ်ၼႃႈတီႈၵၼ် တေၶႅၼ်တီႈယူႇၵၼ် တေပတ်ႉၵၼ် တေမၢင်ၵၼ် ႁဵတ်းၼႆၵႂႃႇ ပီယၢဝ်းၶၢဝ်းႁိုင် တေထိုင်ၵႂႃႇလၢႆၸူဝ်ႈလၢႆၸၢတ်ႈ တေၶဵင်ႇၵမ်ႇၽႃႇၵႂႃႇ ႁဝ်းၶႃႈၵေႃႈဢမ်ႇႁူႉ ဝႃႈပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ဢၼ်တီႈလွင်ႈၵၢၼ်လၵ်း ၵၢၼ်လႅတ်း ၵၢၼ်ငိူဝ်ႈ ဢၼ်ပီႈၼွင်ႉၶဝ်တႅမ်ႈမႃးၼႆႉၵေႃႈ ပဵၼ်တၢင်းဝူၼ်ႉဢၼ်လီလွင်ႈၼိုင်ႈ မႅၼ်ႈတႄႉတႄႉၶႃႈ။ ၵူၼ်းၸိူဝ်းဢၼ်ဢမ်ႇမီးတၢင်းႁူႉၼၼ်ႉ လူဝ်ႇႁႃတီႈလႂ်ၶႃႈ ႁႂ်ႈမီးတၢင်းႁူႉ လူဝ်ႇႁႃၵၢၼ်ႁဵၼ်းၵၢၼ်သွၼ်ၶႃႈၼေႃႈ။ ၵူၼ်းႁဝ်းၶႃႈၼႆႉ ပေႃးၶၢတ်ႇၵၢၼ်ႁဵၼ်းၵၢၼ်သွၼ် လွင်ႈတၢင်းႁူႉ လွင်ႈတၢင်းၼမ်ႉၵတ်ႉ လွင်ႈတၢင်းၶႅၼ်ႇ လွင်ႈတၢင်းပွႆးပၢႆးဝူၼ်ႉလီ မၼ်းၵေႃႈ ႁၢမ်းသုၼ်ပႅတ်ႈသဵင်ႈသဵင်ႈဢႃႈ။ ပေႃးဢမ်ႇမေႃလိၵ်ႈမေႃလၢႆး ပိူၼ်ႈတႅမ်ႈမႃးဝႃႈသင် ႁဝ်းၶႃႈဢမ်ႇႁူႉၶႃႈၼေႃႈ။ ၼႂ်းလိၵ်ႈၼႂ်းလၢႆး ၼႂ်းပပ်ႉၼႂ်းပိုၼ်းၼၼ်ႉ မၼ်းၶိုၵ်ႉၶႅမ်ႉမႃးၵႃႈႁိုဝ် ပေႃးပိူၼ်ႈမႃးဢၢၼ်ႇၼႄၵေႃႈဢမ်ႇႁူႉ။ တွၼ်ႈတႃႇပိူၼ်ႈမႃးၼႄဢၢၼ်ႇၼႄႁဝ်းၼၼ်ႉၵေႃႈ ပေႃးပိူၼ်ႈလၢတ်ႈဢၢၼ်ႇၵႂႃႇတင်းၼမ် ပေႃးပိူၼ်ႈလၢတ်ႈၵႂႃႇတင်းၶၢဝ်းတၢင်း မၼ်းပဵၼ်ၸူဝ်ႈမွင်းသွင်ၸူဝ်ႈမွင်း ႁဝ်းၶႃႈဢမ်ႇတွင်းလႆႈ။ ၵူၺ်းၵႃႈ သင်ႁဝ်းၶႃႈမီးဝႆႉဝူၼ်ႉလီလီသေ ႁဝ်းမီးႁူႉလိၵ်ႈႁူႉလၢႆးသေလႄႈ မႃးဢၢၼ်ႇဢဝ်ၼႆ ႁဝ်းၶႃႈတေမီးၺၢၼ်ႇ ၵဵပ်းဢဝ် တွင်းဢဝ် တီႈႁဝ်းၶႃႈလႆႈၸႂ်ၶႃႈၼေႃႈ။ ဢၼ်ၼႆႉ ၶေႃႈၵႂၢမ်းမၼ်းၶႅမ်ႉလီ ၼမ်ႉၵႂၢမ်းမၼ်းၶိုၵ်ႉၶႅမ်ႉၼႆ ႁဝ်းၶႃႈတေၵႆႉမႃးဢၢၼ်ႇၵေႃႈလႆႈၶႃႈၼေႃႈ။ ပဵၼ်ၸိူင်ႉၼႆ လွင်ႈလိၵ်ႈလွင်ႈလၢႆးၼႆႉ ယွၼ်ႉပိူဝ်ႈၼႆလႄႈ ၼင်ႇႁိုဝ်တေဢမ်ႇငိူဝ်ႈၼႆ လူဝ်ႇမီးပၢႆးပိင်ႇၺႃႇ၊ ၼင်ႇႁိုဝ်တေလႅတ်းၼႆ လူဝ်ႇလႆႈႁဵၼ်းလႆႈသွၼ်၊ လူဝ်ႇလႆႈသွၼ်ပၼ်ၽႂ်လႄႈ လူဝ်ႇလႆႈသွၼ်ပၼ်ၼေႃႇတႅၼ်းၶိူဝ်းဝၼ်းမိူဝ်ႈၼႆႉ၊ လူဝ်ႇလႆႈၽိုၵ်းပိုၵ်းပၼ် ၸိူဝ်းဢၼ်ပႆႇႁူႉ ၸိူဝ်းဢၼ်ပႆႇလႅတ်း ႁႂ်ႈပေႃးပဵၼ်ၵူၼ်းႁူႉ ပဵၼ်ၵူၼ်းလႅတ်းမႃး။ ဢၼ်ၼႆႉ ပုၼ်ႈၽွၼ်းမီးၼိူဝ် ၽၢႆႇႁွင်ႈၵၢၼ်ပၢႆးပိင်ႇၺႃႇ ပုၼ်ႈတႃႇပူၵ်းပွင်ၸိူဝ်ႉၶိူဝ်းၶဝ်တင်းသဵင်ႈ။ ၽူႈမီးပၢႆးပိင်ႇၺႃႇ ဢၼ်ဢွၵ်ႇမႃးၸၼ်ႉၸွမ် ဢၼ်ဢွၵ်ႇမႃးၸၼ်ႉၶူး ဢၼ်ဢွၵ်ႇမႃး MBA MA လၢႆလၢဝ်ၸွင်ႈ တဵၼ်းၵႃႈလႆႈသင် သင်ဝႃႈၶဝ်ၸိူဝ်းမီးၼမ်ႉၸႂ်တႃႇတေမႃးပူၵ်းပွင်ပၼ်ၼႆၵေႃႈ ၵူၼ်းမိူင်းႁဝ်းၶႃႈတင်းသဵင်ႈ ၸွင်ႇမီးၼမ်ႉၸႂ်သေလႄႈ ၸွႆႈထႅမ်ပၼ်ဢဵၼ်ပၼ်ႁႅင်း ၶူးသွၼ်မေႃသွၼ်ႁဝ်းၶႃႈ။ ဢၼ်ၸိူဝ်းၼႆႉၶႃႈ လူဝ်ႇလႆႈၶိုၼ်းထၢမ်တူၺ်းၶိုၼ်းၵူၼ်းမိူင်းၶႃႈၼေႃႈ။ ႁႅင်းတႃႇတေပူၵ်းပွင် ၼေႃႇတႅၼ်းၶိူဝ်းၶဝ်မိူဝ်ႈၼႆႉ မၼ်းပဵၼ်ႁႅင်းၵူၼ်းမိူင်းဢမ်ႇၵႃး လူဝ်ႇလႆႈပဵၼ်ႁႅင်းပႃးၶူးသွၼ်။ ႁႅင်းၶူးသွၼ် ႁႅင်းမေႃသွၼ်ၼၼ်ႉ တဵမ်ထူၼ်ႈတဵမ်တီႈထၢင်ႇလႆႈသေတႃႉ ပေႃးဢမ်ႇမီးႁႅင်းၵူၼ်းမိူင်းၵမ်ႉထႅမ်ပၼ် ပေႃးဢမ်ႇမီးႁႅင်းငိုၼ်းၵူၼ်းမိူင်းၵမ်ႉထႅမ်ပၼ် ၵူၼ်းတင်းၼမ်ၵမ်ႉထႅမ်ပၼ် ႁႅင်းပၢႆးပိင်ႇၺႃႇ တွၼ်ႈတႃႇတေမႃးသွၼ်ပၼ် ၼေႃႇတႅၼ်းၶိူဝ်းၶႃႈ လႅတ်းသႅဝ်း ၵႂႃႇလႆႈပီယၢဝ်းၶၢဝ်းႁိုင် ၵႂႃႇလႆႈၶၢဝ်းတၢင်းၼႃႈ တေႃႇထိုင်တီႈယွတ်ႈႁွတ်ႈတီႈပၢႆမၼ်းၼၼ်ႉ တေႃႇထိုင်တီႈယိူင်းမၢႆမၼ်းၼၼ်ႉ မၼ်းပဵၼ်လႆႈၶႃႈ။ ၶူးသွၼ်မေႃသွၼ်ၼၼ်ႉၵေႃႈ ၶဝ်လႆႈႁဵၼ်းမႃး လႆႈယၢပ်ႇၽိုတ်ႇမႃး ပဵၼ်လၢႆၶၵ်ႉလၢႆတွၼ်ႈ လၢႆသိပ်းပီၶႃႈၼေႃႈ။ ၵၢၼ်ႁဵၼ်းၵၢၼ်သွၼ်ၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈၼေႃႈ။ ဢမ်ႇၸႂ်ႈဝႃႈ သွၼ်ဢဝ် 2-3 လိူၼ် ပီ 2 ပီသေလႄႈ လႅတ်းသႅဝ်းမႃး ပဵၼ်ၸဝ်ႈၶူး ပဵၼ်ၶူးသွၼ်မေႃသွၼ်မႃး ဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈၼႆလႄႈ ၶူးသွၼ်ၼၼ်ႉ မၼ်းမီးၵႃႈမီးၶၼ် ၵႃႈယႂ်ႇၶၼ်လူင်တႄႉတႄႉၶႃႈ။ ပေႃးၶႃႈဝႆႉၵႃႈၶၼ်ၶူးသွၼ်ႁဝ်းၼႆၵေႃႈ ၶူးသွၼ်ၼၼ်ႉၵေႃႈ တေဝႆႉၵႃႈၶၼ်ၼေႃႇတႅၼ်းၶိူဝ်းၶႃႈ။ မၼ်းမႃးၸွမ်းၵၼ်ၸိူင်ႉၼႆၶႃႈ။ ယွၼ်ႉၼႆလႄႈ လွင်ႈၵၢၼ်ပၢႆးပိင်ႇၺႃႇ လမ်ႇလွင်ႈတွၼ်ႈတႃႇၵူၼ်းၼႂ်းလုမ်ႈၾႃႉ လမ်ႇလွင်ႈတႃႇၼႂ်းလူၵ်ႈၵမ်ႇၽႃႇၼႆႉ ၵမ်းလဵဝ်ၶႃႈၼေႃႈ။ ယွၼ်ႉၼႆလႄႈ တီႈဢၼ်ၶႃႈမႃးလၢတ်ႈလွင်ႈတၢင်းႁၵ်ႉ ပဵၼ်ႁူဝ်ၶေႃႈ ငဝ်ႈၶၢမ်ႇပိုၼ်ႉမၼ်းၶႃႈၼေႃႈ။ မိူဝ်ႈၼင်ႇႁဝ်းၶႃႈ ဢွၼ်ၵၼ်လႆႈႁၼ် ၶၢဝ်ႇငၢဝ်းၼႂ်းမိူင်းၸိုင်ႈထႆးၶႃႈၼေႃႈ။ ဢမ်ႇဝႃႈတေႃႈလဵဝ်လႄႈ ဢၼ်ပူၼ်ႉမႃးၶႃႈၼေႃႈ ၶႅၵ်ႇၶိင်ၼႆႉၵေႃႈ ပိူၼ်ႈ ၶတ်းၸႂ်ၶႂ်ႈလႆႈဢၼ်မႂ်ႇ ၶတ်းၸႂ်ၶႂ်ႈလႆႈ လူင်ပွင်ၸိုင်ႈမႂ်ႇ ဢၼ်ပူၵ်းပွင်ဢၼ်မႂ်ႇၶႃႈၼေႃႈ။ ဢၼ်မႂ်ႇၼႆႉ ႁဵတ်းႁိုဝ်ပိူၼ်ႈၶႂ်ႈလႆႈၼႃႇ ဢမ်ႇလိူဝ်လုၵ်ႈဢွၼ်ႇယင်းၶႂ်ႈလႆႈၶႃႈ ဢၼ်မႂ်ႇၼႆႉၶႃႈၼႃႇ။ ဢၼ်မႂ်ႇဢီႈသင်လၢႆလၢႆ ၶူဝ်းၶွင်မႂ်ႇႁႃႉ ဝႃႈလူတ်ႉ ၵႃးၵေႃႇမႂ်ႇဢီႈသင်မႂ်ႇယဝ်ႉၶႃႈၼေႃႈ။ ပေႃးပဵၼ်ၶွင်လဵၼ်ႈမၼ်း ပေႃးဝႃႈတေသိုဝ်ႉပၼ်ဢၼ်မႂ်ႇၼႆ မၼ်းၸူမ်းဝႆႉထၢၼ်ႈတၢင်းၶႃႈ လုၵ်ႈဢွၼ်ႇၵေႃႈ။ ယင်းပႆႇဝႃႈၵူၼ်းလူင်ၶႃႈၼႃႇ လုၵ်ႈဢွၼ်ႇၵေႃႈၶႃႈၼႃႇ။ ပေႃးႁဝ်းၶႃႈပဵၼ်ၵူၼ်း မေႃဝူၼ်ႉမေႃထတ်းသၢင်မႃးၼႆႉ ၽႂ်လႃႇ ဢမ်ႇၶႂ်ႈလႆႈဢၼ်မႂ်ႇ၊ ၵူၼ်းငိူဝ်ႈၶဝ် ဢမ်ႇၶႂ်ႈလႆႈဢၼ်မႂ်ႇၶႃႈၼေႃႈ။ ဢၼ်မႂ်ႇဢီႈသင်ၼႆႉ ဢမ်ႇဝႃႈငိုၼ်း ဢမ်ႇဝႃႈၶမ်း ဢမ်ႇဝႃႈသိူဝ်ႈ ဢမ်ႇဝႃႈၶူဝ်း ဢမ်ႇဝႃႈလုၵ်ႈ ဢမ်ႇဝႃႈမေး ၸိူဝ်းၼႆႉၶႃႈၼေႃႈ။ မၢင်ၵေႃႉ မီးမေးမႃးလႄႈ မၼ်းၵဝ်ႇမႃးၼႆ ဢမ်ႇလီၵၼ်မႃးၼႆ မၼ်းၶႂ်ႈပႅတ်ႈၵၼ်ၸႂ်ႈၶႃႈ။ ပေႃးၵဝ်ႇၵၼ်မႃးၼႆ မၼ်းၶႂ်ႈပႅတ်ႈၵၼ်ဢေႃႈၶႃႈ။ ၽူဝ်ၼၼ်ႉၼႃႇ မေးၵေႃႈၼၼ်ႉၼႃႇ ၽူႈယိင်းၵေႃႈၼၼ်ႉ ၽူႈၸၢႆးၵေႃႈၼၼ်ႉၼႃႇ ပေႃးမၼ်းၵဝ်ႇမႃး ၵဝ်ႇမႃးတီႈလႂ် ၵဝ်ႇမႃးၸွမ်း ၵျၢင်ႉတၢင်းႁဵတ်းတၢင်းသၢင်ႈ ဢမ်ႇထုၵ်ႇၵၼ် ဢမ်ႇမႅၼ်ႈၵၼ် ဢမ်ႇလႆႈၸႂ်ၼိူဝ်ၵၼ်ၼၼ်ႉၶႃႈ တီႈဝႃႈၶႂ်ႈပႅတ်ႈၵၼ်ၶႃႈၼႃႇ။ ပဵၼ်ၸိူင်ႉၼႆၶႃႈ။ ၵမ်းၼႆႉ ဢၼ်ၵဝ်ႇမႃးလႄႈ တီႈဢၼ်ၵူၼ်းတင်းၼမ်ဢမ်ႇလႆႈၸႂ် ၵူၼ်းတင်းၼမ်ဢမ်ႇၵျိူၵ်ႈၼၼ်ႉၼႆႉ ပိူၼ်ႈၶႂ်ႈလႅၵ်ႈလၢႆႈဢၼ်မႂ်ႇမႃးတႅၼ်းတၢင်ၶႃႈ။ ဢၼ်မႂ်ႇၼၼ်ႉ တေပဵၼ်ႁိုဝ်မႃးၼႆ ပႆႇႁူႉၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢၼ်မႂ်ႇၼႆႉ ၽႂ်ၵေႃႈၶႂ်ႈလႆႈၶႃႈ။ မၼ်းတေၶၢမ်ႇလီ ဢမ်ႇၶၢမ်ႇလီ ၵျႃႉလီ ဢမ်ႇၵျႃႉလီ မၼ်းတေပဵၼ်ႁိုဝ် မၼ်းတေပဵၼ်ႁိုဝ်တႄႉတႄႉၼႆ ဢမ်ႇပႆႇလၢမ်းၶႃႈလႆႈတင်းၼႃႈသေတႃႉၼႆၵေႃႈ ႁဝ်းၶႃႈတူၺ်း သၽႃႇဝႁၢင်ႈၽၢင်မၼ်းႁူႉၵၼ်။ ပေႃးၵူၼ်းမီးပိင်ႇၺႃႇၼႆ မၼ်းႁူႉၵၼ်ၼႃႇ။ ၵူၼ်းတင်းဝၢၼ်ႈတင်းမိူင်းၼႆႉ မၼ်းမီးၵူၼ်းလႅတ်း မၼ်းမီးၵူၼ်းသႅဝ်းတင်းၼမ်ၵၼ်ၼႃႇ။ ၵူၼ်းလႅတ်း ၵူၼ်းသႅဝ်း ၵူၼ်းမီးတၢင်းႁူႉတၢင်းႁၼ်ၶဝ်တင်းၼမ်ၵၼ်ၼႃႇ။ ၵူၼ်းမီးတၢင်းႁူႉတၢင်းႁၼ်ၶဝ်ၵေႃႈ တိုၵ်ႉဝႃႈၵျိူၵ်ႈယူႇ လႆႈၸႂ်ယူႇ။ ၵူၼ်းတင်းၼမ် ဢွၼ်ၵၼ်ႁၼ်လီပၼ်ႁႅင်း ဢၢၼ်ႇႁူဝ်လၢၼ်ႉႁူဝ်သႅၼ် ၸႂ်ႈၶႃႈ။ ပေႃးပဵၼ်ၶွင်မႂ်ႇလီ ၶွင်မႂ်ႇၵႅဝ်ႈ ၶွင်ၵဝ်ႇၵႅဝ်ႈၶႃႈ။ ပေႃးဢမ်ႇၸႂ်ႈဢၼ်လီ ၽႂ်ဢမ်ႇပၼ်ႁႅင်း ၽႂ်ဢမ်ႇၶႂ်ႈလႆႈၵၼ်ၼေႃႈ။ ပေႃးပဵၼ် ပေႃးမိူၼ်တဵမ် ၸႂ်ႈၽွၼ်းလီတွၼ်ႈတႃႇၵူၼ်းတင်းၼမ် ၵူၼ်းတင်းၼမ်ပၼ်ႁႅင်းၶႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းတင်းၼမ်ပၼ်ႁႅင်း မိူၼ်ႁဝ်းၶႃႈလႆႈႁၼ် ပႃႇတီႇၵၢဝ်ႈၵႆ ၶိုၼ်ႈမႃးတေႃႇသူႈ ပွၵ်ႈထီႉၼိုင်ႈ ပွၵ်ႈထီႉသွင်ၶႃႈၼေႃႈ။ လႄႈ တေႃႇထိုင်ဝၼ်းမိူဝ်ႈၼႆႉ ဢေႃႈၶႃႈ ဢေႃႈၶႃႈ မိူၼ်ၵၼ်ၶႃႈၼေႃႈ မႂ်ႇသုင်ၶႃႈ။ ယွၼ်ႉၼႆလႄႈ ပိူၼ်ႈၵေႃႈၶႂ်ႈလႆႈဢၼ်မႂ်ႇၶႃႈၼေႃႈ။ ၵူႈလွင်ႈလွင်ႈၼႆႉ ဢၼ်မႂ်ႇၼႆႉ မၼ်းၶႅမ်ႉမၼ်းၵျႃႉ မိူၼ်ၼင်ႇၶႃႈ ယင်းဢဝ်ႁူႁၢင်ႈၽၢင် တီႈၶႃႈပိၼ်ႇလွတ်ႇၾႆး ဝၼ်းမိူဝ်ႈၼႆႉၶႃႈၼေႃႈ။ ယင်းဢဝ်တၢင်ႇလူင်းၼႂ်းၾဵတ်ႉပုၵ်ႉၶႃႈ ထႅင်ႈဢၼ်ၼိုင်ႈ။ ၾဵတ်ႉပုၵ်ႉၶႃႈမီးသွင်ဢၼ် ၶႃႈလႆႈမီးၾဵတ်ႉပုၵ်ႉၼႆႉ ၶႃႈဢမ်ႇမီးၾဵတ်ႉပွမ်ၵၼ်ၼေႃႈ၊ ၶႃႈမီးၾဵတ်ႉဢၼ်တႄႉလဵဝ် ၶႅပ်းႁၢင်ႈၶဝ်တၢင်ႇလဵဝ်။ ၽႂ်ၶႂ်ႈလီႁၼ်ၸႃႉၸိူင်ႉႁိုဝ်ႁဵတ်းဢႃႈ၊ ႁၼ်လီၵေႃႈၵဵဝ်ႇ ႁၼ်ၸႃႉၵေႃႈၵဵဝ်ႇ ယူႇတီႈၵူၼ်းတူၺ်း ယူႇတီႈၵူၼ်းထွမ်ႇဝႆႉ။ ၶႃႈပဵၼ်ၵူၼ်း ၸၢတ်ႈၼႆႉ ၵူဝ်တၢႆဢိူဝ်ႈၼႆၵေႃႈ ၶႃႈတေၵႂႃႇလႆႈတၢႆယူႇ၊ ဢမ်ႇၵူဝ်တၢႆၼႆၵေႃႈ ၶႃႈတေၵႂႃႇလႆႈတၢႆယူႇ။ မၼ်းမိူၼ်ၵၼ်ၵူၺ်း။ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉၵေႃႈ ၶႃႈဢမ်ႇဢၢႆ ၶႃႈဢမ်ႇၵူဝ်ပိူၼ်ႈသေႇ ၶႃႈဢမ်ႇၵူဝ်ပိူၼ်ႈၼႆ။ ယူႇတီႈၵူၼ်းထွမ်ႇ ယူႇတီႈၵူၼ်းတူၺ်း ယူႇတီႈၵူၼ်းၵေႃႉၼၼ်ႉၶႃႈၼႃႇ၊ ယူႇတီႈပိူၼ်ႈၵူၺ်းၶႃႈ၊ မၼ်းယူႇတီႈၶႃႈ။ ဢၼ်ၶႃႈသမ်ႉ တီႈဢၼ်ၶႂ်ႈလၢတ်ႈ တီႈဢၼ်ၶႂ်ႈဢုပ်ႇ တီႈဢၼ်ၶႂ်ႈတၢင်ႇၼႄၶႅပ်းႁၢင်ႈ တီႈဢၼ်ၶႂ်ႈတႅမ်ႈလိၵ်ႈလူင်းၼႆႉ မၼ်းသမ်ႉယူႇတီႈၶႃႈ။ ယွၼ်ႉပိူဝ်ႈၼႆလႄႈ ယူႇတီႈပိူၼ်ႈလႄႈ ယူႇတီႈၶႃႈၼႆႉ ၵေႃႉဢၼ်မႃးတူၺ်းၵေႃႈ ပေႃးမၼ်းလႆႈၸႂ် မၼ်းတေမႃးတူၺ်းၶႃႈထႅင်ႈ။ ၵေႃႉဢၼ်ဢမ်ႇၶႂ်ႈယိၼ်းၵေႃႈ မၼ်းတေမႃးထွမ်ႇၶႃႈထႅင်ႈ။ ဢၼ်ၼႆႉပဵၼ်လွင်ႈၶွင်ၵူၼ်းၵေႃႉၼၼ်ႉလႄႈ ပဵၼ်လွင်ႈသုၼ်ႇၶႃႈၶႃႈၼေႃႈ။ ၼႂ်းၵမ်ႇၽႃႇလူင်ၼႆႉ မၼ်းပဵၼ်သုၼ်ႇၽႂ်သုၼ်ႇမၼ်းၶႃႈ ၵႃႈပၢၼ်ယၢမ်းလဵဝ်ၼႆႉ။ လွင်ႈၽွမ်ႉႁူမ်ႈၼႆႉ ႁႂ်ႈဝၢင်းၸႂ်ၼႃႈ ႁႂ်ႈဝၢင်းၸႂ်မႃႇၼႃႉ ႁဵတ်းတေႃႇၽူႈၶဵၼ် ႁတ်းတႃႉတေႃႇၽူႈၶဵၼ်ၼႆၶႃႈၼေႃႈ။ ၸႂ်ႈ မႅၼ်ႈ။ ယွၼ်ႉၼႆလႄႈ မၢင်ပွၵ်ႈမၢင်လႂ် ၶႃႈၵေႃႈပဵၼ်ၵူၼ်းၵႆႉလၢႆၵေႃႉၼိုင်ႈ၊ ၶႅပ်းႁၢင်ႈၶႃႈၵေႃႈ ၵႆႉတၢင်ႇလူင်းၼႃႇ။ ၽႂ်တေၶႂ်ႈတူၺ်းၵေႃႈၵဵဝ်ႇ ဢမ်ႇၶႂ်ႈတူၺ်းၵေႃႈၶႃႈၼေႃႈ၊ ၽႂ်ၵေႃႈတေႁၼ်လီ ဢမ်ႇႁၼ်လီၵေႃႈၵဵဝ်ႇ၊ မၼ်းယူႇတီႈၵူၼ်းတူၺ်းၶႃႈၼေႃႈ။ ပိူၼ်ႈဝႃႈ ၶူဝ်းၶွင်ဢၼ်ပိူၼ်ႈၶၢႆၼႂ်းၵၢတ်ႇၼၼ်ႉၼႆႉ မီးၵူႈသႅၼ်း မီးၵူႈမဵဝ်း ဢမ်ႇၸႂ်ႈၶႃႈ။ ယူႇတီႈၵူၼ်းတူၺ်းသေလႄႈ ၵူၼ်းၶႂ်ႈလႆႈမၼ်း ၵူၼ်းၶႂ်ႈၵိၼ်မၼ်းၵူၺ်း၊ ဢမ်ႇဝႃႈၽၵ်းယိူဝ်ႈၼၢင်းၶဵဝ် ဢမ်ႇဝႃႈၶူဝ်းၼုင်ႈတၢင်းဝႆၶႃႈ။ မၢင်ဢၼ်မၢင်လွင်ႈ ၵေႃႉဢၼ်ၵႂႃႇသိုဝ်ႉၼၼ်ႉ ႁဝ်းဝႃႈ ဢႃး လူဝ်ႇမၼ်းလႆႈၸႂ်ႁဝ်းဢိတ်း ၼင်ႇၼၼ် မၼ်းတေသိုဝ်ႉၼုင်ႈၼႆၶႃႈၼေႃႈ၊ ဝႃႈသိုဝ်ႉၽႃႈသိုဝ်ႉၶူဝ်းၵေႃႈ သိုဝ်ႉမၼ်းၵဵဝ်ႇၶႃႈၼႃႇ။ ႁဝ်းတေၵႂႃႇႁၢမ်ႈပႃးတၢမ်ႇလႆႈၶႃႈၼေႃႈ။ မိူၼ်ၼင်ႇၶေႃႈတိုၵ်းသူၼ်း ၶေႃႈလၢတ်ႈတၢင်းၸႃၸိူဝ်းၵေႃႈၼၼ်ႉၼႃႇ၊ ပီႈၼွင်ႉၶဝ်ၸိူဝ်းဢၼ်ၵျိူၵ်ႈထွမ်ႇၵျိူၵ်ႈယိၼ်းၶႃႈၼႆႉ တေၶတ်းၸႂ်တိတ်းတၢမ်းၶႃႈမႃးတႃႇသေႇ၊ တေပႂ်ႉထွမ်ႇပႂ်ႉယိၼ်းၶႃႈတႃႇသေႇ။ ဢၼ်ၶႃႈလၢတ်ႈၼႆႉၵေႃႈ မၢင်လွင်ႈမၢင်လၢႆးၵေႃႈ မၼ်းတေတၼ်ပွႆႇ၊ မၢင်လွင်ႈမၢင်လၢႆး တေသမ်ႉၶေႃႈမၼ်း။ ဢၼ်ၼႆႉၶႃႈယွမ်းႁပ်ႉဢႃႈ။ ယွၼ်ႉပိူဝ်ႈလၢတ်ႈၵႂႃႇတင်းႁိုင် လၢတ်ႈၵႂႃႇတင်းၼမ်လႄႈ မၼ်းတေသမ်ႉၶေႃႈ။ ဢၼ်ၼႆႉၵေႃႈ ပွႆႇဝၢင်းမၼ်းၶႃႈၼေႃႈ။ မၢင်လွင်ႈမၢင်လၢႆး ၶေႃႈၵႂၢမ်းလၢတ်ႈၵႂႃႇ လၢတ်ႈၸႃသမ်ႉ ၶေႃႈၼႆႉ ၶႃႈၵေႃႈဢမ်ႇလႆႈၸႂ်။ ၵူၺ်းၵႃႈ ၵူၼ်းလၢတ်ႈၵႂႃႇတင်းၼမ်ၼႆႉ မၼ်းတေသမ်ႉဢိတ်းဢီႈဢိတ်းဢွတ်းၶႃႈၼေႃႈ။ လွင်ႈတၢၼ်ႇပွႆႇၼႆႉ ပၼ်ႁႅင်းပီႈယူႇၼႃႈ သူႈၼႃႈ သူႈၼႃႈၶႃႈၼႆႉ။ မၢင်ပႃး ၵႂၢမ်းတႆး ၵႂၢမ်းထႆးၶႃႈၼေႃႈ။ တႅမ်ႈလိၵ်ႈတႆးပဵၼ် ပိၼ်ႇပႃးၵႂၢမ်းပိူၼ်ႈၼႆႉၵေႃႈ လီယူႇၶႃႈ။ ဢၼ်ႁဝ်းၶႃႈဢဝ်ၵႂၢမ်းတႆးႁဝ်းၶႃႈ ၵႂႃႇတႅမ်ႈပဵၼ်လိၵ်ႈမၢၼ်ႈၼၼ်ႉၼႃႇ မၼ်းဢမ်ႇၶႅမ်ႉ။ ဢဝ်ၵႂၢမ်းတႆးႁဝ်းၶႃႈ ၵႂႃႇတႅမ်ႈပဵၼ်လိၵ်ႈထႆးၼႆၶႃႈၼေႃႈ။ ဝႃႈပဵၼ်တႆးၼင်ႇၵၼ်ၼႆ ႁဝ်းလူဝ်ႇဢဝ်လိၵ်ႈတႆးႁဝ်းၶႃႈ တႅမ်ႈတေႃႇၵၼ်ၵႄႈ။ ယွၼ်ႉၼႆလႄႈ မိူၼ်ၼင်ႇၶႃႈဝႃႈ ၶႃႈဢဝ်လၢႆးလွတ်ႇၾႆးမိူဝ်ႈၼႆႉၼႆႉ တိုၵ်းတီႈဢၼ်ႁဝ်းၶႃႈယူႇၼႆႉၼႆႉ တိုၵ်းတီႈဢၼ်ၵူၼ်းတင်းၼမ်မႃးယူႇၼၼ်ႉၼႆႉ ၸႂ်ႉပိၼ်ႇမူတ်း ၸႂ်ႉလၢႆးမူတ်းၶႃႈ။ လၢႆးမူတ်း ပိၼ်ႇလွတ်ႇမႂ်ႇမူတ်း။ လွတ်ႇၵဝ်ႇၼၼ်ႉ မၼ်းတေလႆႈသႂ်ႇသတၢၼ်ႇတိူဝ်ႇၼႆၶႃႈၼေႃႈ၊ သတၢၼ်ႇတိူဝ်ႇ ပေႃးဝႃႈမႃးပိုတ်ႇၾႆးၼႆ မၼ်းတေၵႂႃႇတိတ်းသႂ်ႇတီႈသတၢၼ်ႇတိူဝ်ႇႁေ မၼ်းၸင်ႇၵွႆႈၵႂႃႇလႅင်းၵႂႃႇလွတ်ႇၶႃႈ။ ၵမ်းၼႆႉ ၸိူဝ်းၼၼ်ႉၼႆႉ ပိူၼ်ႈဢမ်ႇဢဝ်ၶႃႈ၊ ပိူၼ်ႈပိၼ်ႇဢွၵ်ႇမူတ်းယဝ်ႉ၊ သတၢၼ်ႇတိူဝ်ႇၼၼ်ႉၵေႃႈ ဢွၵ်ႇမူတ်းယဝ်ႉ။ ၵမ်းၼႆႉ သႂ်ႇလွတ်ႇၾႆးဢၼ်မႂ်ႇၶႃႈ၊ လွတ်ႇၾႆးဢၼ်ပေႃႇမႃးမႂ်ႇၼႆႉ ပဵၼ်လွတ်ႇၾႆးသူဝ်ႇလႃႇသႄႇၼႆၶႃႈၼေႃႈ။ လွတ်ႇၾႆးဢၼ်ၸႂ်ႉပႃးသႅင်ၼႆႉ ႁႅင်းသဵၼ်ႈတႃႇၼၼ်ႉၶႃႈ။ ပေႃးၼဵၵ်းတုမ်ႇပၢပ်ႈၼႆၵေႃႈ ၶိုၼ်းလဵဝ်ၶႃႈၼႆႉ။ လႅင်းၵေႃႈလႅင်းလီၼႃႇၶႃႈ။ ယဝ်ႉၵေႃႈ ဢမ်ႇပေႉၾႆးၼႆၶႃႈဝႃႈ။ လွတ်ႇၾႆးၸိူဝ်းၼႆႉ လႄႈပိၼ်ႇတင်းမူတ်းၶႃႈ။ တိုၵ်းတီႈဢၼ်ၶႃႈႁဵတ်းၵၢၼ်ၵူႈဝၼ်းၼႆႉ မီးႁႃႈၸၼ်ႉၶႃႈ ပိၼ်ႇမူတ်း။ ၼိုင်ႈၸၼ်ႉၼႆႉ သမ်ႉတေသဵင်ႈပဵၼ် မွၵ်ႈ 200-300-400 ပုၼ်ႉၶႃႈၼေႃႈ။ လွတ်ႇမၼ်း ပိၼ်ႇမူတ်းၶႃႈ။ ပေႃးပိုတ်ႇၵေႃႈ လႅင်းလီတႄႉၶႃႈ။ ဢမ်ႇဝႃႈလွၼ်ႉ ဢမ်ႇဝႃႈၵူၼ်းလူင် ဢႃးလူဝ်း လႅင်းလီၼႃႇ ၶႅမ်ႉၼႃႇၼႆၶႃႈ။ ယွၼ်ႉပိူဝ်ႈၼႆလႄႈ ၶွင်မႂ်ႇၼႆႉ ၽႂ်ၵေႃႈၶႂ်ႈလႆႈၶႃႈ။ မၼ်းၸဵင်ႇလႅင်းလီ မၼ်းၶိုတ်းတၼ်းလီ မၼ်းဝႆးလီ မၼ်းၶိုတ်းၸွမ်းၵၢပ်ႈၸွမ်းပၢၼ်လီၶႃႈၼႃႇ။ ၶႃႈၵေႃႉၼိုင်ႈယွမ်းႁပ်ႉဢိူဝ်ႈ။ ၶႃႈမိူဝ်ႈလဵဝ်ၼႆႉ ၶႃႈပဵၼ်ၵူၼ်းထဝ်ႈၼႆ ၶႃႈယွမ်းႁပ်ႉဢိူဝ်ႈ၊ ၶႃႈပဵၼ်ၵူၼ်းၵႄႇ ၶႃႈယွမ်းႁပ်ႉဢိူဝ်ႈ။ ႁဵတ်းလႄႈဝႃႈ ၶႃႈဢမ်ႇယွမ်းႁပ်ႉၶႃႈလႃႇ။ မၢင်ဢၼ်မၢင်လွင်ႈ ၵၢၼ်ႁဵၼ်းၵၢၼ်သွၼ်ၼႆႉ ၶႃႈဢမ်ႇတၼ်းၶိုတ်းမိူၼ်ၼင်ႇ ၵၢပ်ႈပၢၼ်လုၵ်ႈဢွၼ်ႇ 15 16 ၼႆႉၶႃႈ။ လုၵ်ႈဢွၼ်ႇ 15 16 ၼႆႉ သွၼ်လွင်ႈလိၵ်ႈလွင်ႈလၢႆး သွၼ်လွင်ႈဢၼ်ပၢႆးၼပ်ႉၼႆႉ ၶဝ်မီးတီႈဢၼ်မၢတ်ႈဢၼ်တွင်း ၶႅမ်ႉလီၶႃႈ။ ႁဝ်းၶႃႈၵူၼ်းထဝ်ႈၼႆႉ သွၼ်ၵႂႃႇတၢင်းၼႃႈ လႆႈၵႂႃႇတၢင်းၼႃႈ လိုမ်းတၢင်းလင်ၶႃႈ။ လၢတ်ႈၵႂႃႇၵေႃႈ ၵႂႃႇငႃးၵႃး ပိူၼ်ႈလၢတ်ႈမႃးၶေႃႈၼၼ်ႉ ႁဝ်းၸမ်တေလၢတ်ႈၵေႃႈ ၼင်ႇၶေႃႈပိူၼ်ႈလၢတ်ႈၵေႃႈ ဢမ်ႇပွင်ႇဢမ်ႇပီႇၶႃႈ။ ပိူၼ်ႈဝႃႈ ABC ႁဝ်းတေဝႃႈ ဢူႇပူႇၸူႇၶႃႈၼေႃႈ။ မၼ်းတေပဵၼ်ၸိူင်ႉၼႆ။ ပိူၼ်ႈဝႃႈ ၵေႃးၵႆႇ ၶေႃးၶႆႇ ႁဝ်းၸမ်တေဝႃႈ ၵႂႃႇဝႃႈ ၶႆႇၵႆႇ ၶႆႇပဵတ်းပႅတ်ႈယဝ်ႉဢႃႈ။ မၼ်းတေပဵၼ်ၸိူင်ႉၼႆၶႃႈၼႃႇ။ ပေႃးထဝ်ႈမႃးၼႆ လၢႆးလၢတ်ႈလၢႆးၸႃၵေႃႈ တေဢမ်ႇတၼ်းၶိုတ်းပိူၼ်ႈၼေႃႈ။ ယွၼ်ႉၼႆလႄႈ ၵမ်းၼႆႉ ထတ်းသၢင်ဝႃႈ ပေႃးႁဝ်းၶႃႈထဝ်ႈမႃး ၸွင်ႇႁႅင်းႁဝ်းၶႃႈ မိူၼ်ၼင်ႇၵူႈပွၵ်ႈၶႃႈ ဢမ်ႇမိူၼ်ၶႃႈ။ ၶႃႈယွမ်းႁပ်ႉဝႃႈ ၶႃႈၵေႃႉၼိုင်ႈၼႆႉ သင်ဝႃႈႁဝ်းၶႃႈမီးလုၵ်ႈမီးလၢင်းမႃးၼႆၵေႃႈ ယွမ်းႁပ်ႉဝႃႈ လုၵ်ႈလၢင်းၼၼ်ႉ ႁႅင်းလိူဝ်ႁဝ်း ၵႄႇလိူဝ်ႁဝ်း ၶႅၼ်ႇလိူဝ်ႁဝ်း ပေႃးလွင်ႈႁႅင်း လွင်ႈႁႅင်းယုၵ်ႉ ဢၼ်ၼၵ်းဢၼ်ၼႃၼႆႉ ၶဝ်ႁႅင်းသေႁဝ်း ႁဝ်းၼႆႉယိုၼ်းဢူၼ်ႈလူင်းၵႂႃႇ။ ဢၼ်ၼႆႉၶႃႈယွမ်းႁပ်ႉဢႃႈ။ ယွၼ်ႉပိူဝ်ႈၼႆလႄႈ ဢၼ်မႂ်ႇပေႃႇမႃးၼႆႉၼႆႉ မၼ်းတေၶိုတ်းၵၢပ်ႈၵူႈလွင်ႈၶႃႈ။ ဢမ်ႇဝႃႈၽၢႆႇၵၢၼ်ႁဵၼ်းၶႃႈၼႃႇ ဢမ်ႇဝႃႈၽၢႆႇလွင်ႈမၢတ်ႈလွင်ႈတွင်းၸိူဝ်းၼႆႉၼႆၵေႃႈ မၼ်းပိူင်ႈၵၼ်ႁႅင်းၶႃႈ။ ယွၼ်ႉၼႆလႄႈ ပီႈၼွင်ႉၶႃႈ ဢမ်ႇဝႃႈၵူၼ်းဝၢၼ်ႈလႂ် ဢမ်ႇဝႃႈၵူၼ်းမိူင်းလႂ် ဢမ်ႇဝႃႈၵူၼ်းၶိူဝ်းလႂ်ၵၼ်ၼေႃႈ ပိူၼ်ႈၶႂ်ႈလႆႈမႂ်ႇၼႆၶႃႈ။ ၵမ်းၼႆႉ ဢၼ်မႂ်ႇၼႆႉ ပိူၼ်ႈၶႂ်ႈလႆႈမႂ်ႇလႄႈ ဢၼ်မႂ်ႇလႄႈ ပဵၼ်ဢဵၼ်ႁႅင်းလွင်ႈ တီႇမူဝ်ႇၶရေႇသီႇၼႆၶႃႈဝႃႈ။ တီႇမူဝ်ႇၶရေႇသီႇၼႆႉ ပိူၼ်ႈႁၼ် မိူင်းၵျႃႇပၢၼ်ႇ ဢမေႇရိၵၢၼ်ႇၶဝ် မၼ်းမိူၼ်ႁိုဝ်ၼႆ ပိူၼ်ႈလႆႈႁၼ် ပိူၼ်ႈလႆႈလဵပ်ႈႁဵၼ်း ပိူၼ်ႈလႆႈၵႂႃႇႁွတ်ႈၵႂႃႇထိုင်မႃးၶႃႈၼႃႇ။ ဢမ်ႇဝႃႈမိူင်းထႆး ဢမ်ႇဝႃႈမိူင်းတႆး ၵူၼ်းမိူင်းတႆးၵေႃႈ ၵႂႃႇႁွတ်ႈၵႂႃႇထိုင်ၵေႃႈ မီးတင်းၼမ်ၶႃႈ။ မိူင်းတီႇမူဝ်ႇၶရေႇသီႇၼႆႉ မၼ်းၵတ်းယဵၼ်မွၵ်ႈၵႃႈႁိုဝ်၊ မၼ်းပၼ်သုၼ်ႇလႆႈသုၼ်ႇပဵၼ်မွၵ်ႈ ပၼ်သုၼ်ႇလႆႈသုၼ်ႇပဵၼ်ၵူၼ်းမွၵ်ႈၵႃႈႁိုဝ်။ ဢၼ်ဝႃႈၼၼ်ႉၼႆႉ ၵၢပ်ႈပၢၼ်တေႃႈလဵဝ်ၼႆႉၼႆႉ မၼ်းပဵၼ်ၵူၼ်း လဵၼ်ႈထူဝ်းရသပ်းၼမ်ၼႃႇ၊ မၼ်းပဵၼ်ၵူၼ်း ၵၢပ်ႈပၢၼ်ၵူၼ်းဢွၵ်ႇဝၢၼ်ႈဢွၵ်ႇမိူင်းၼမ်ၼႃႇ။ ႁဝ်းၶႃႈမႃးယူႇၼႂ်းမိူင်းထႆးၼႆႉ ႁဝ်းယင်းဝႃႈ မိူင်းတီႇမူဝ်ႇၶရေႇသီႇၼႆႉ ယင်းမႃးပဵၼ်ၵျႃႉလိူဝ်မိူင်းႁဝ်းၶႃႈ။ မိူင်းႁဝ်းဝႃႈ မိူင်းတီႇမူဝ်ႇၶရေႇသီႇၼႆႉ မၼ်းပဵၼ်ဢၼ်တူႉဢၼ်ပွမ်တႄႉတႄႉၶႃႈၼႃႇ။ မၼ်းပဵၼ်ဢၼ်တူႉဢၼ်ပွမ်။ ၵမ်းၼႆႉ ႁဝ်းမႃးထတ်းသၢင်တူၺ်းဝႃႈ မိူင်းထႆးၼႆႉၵေႃႈ မၼ်းယင်းဝႃႈပဵၼ်တီႇမူဝ်ႇၶရေႇသီႇ ဢၼ်ပွမ်မၼ်းၼႃႇၶႃႈၼႃႇ။ ပႆႇၸႂ်ႈဢၼ်တႄႉၶႃႈၼႃႇ။ တူၺ်းၶႃႈလႄႈ လွင်ႈဝၢင်းၽႅၼ် ပၵ်းပိူင် လွင်ႈၵၢၼ်လိူၵ်ႈတင်ႈၶဝ် လိူၵ်ႈတင်ႈယဝ်ႉ ၵမ်းမႂ်ႇၵမ်းၽွင်ႈ ထႅင်ႈတၢင်းၼိုင်ႈ သမ်ႉလၢၵ်ႈတင်ႈႁႂ်ႈၼႆၶႃႈၼႃႇ။ မၼ်းပဵၼ်ၸိူင်ႉၼႆ။ ပေႃးပဵၼ်ၸိူင်ႉၼႆမႃးၼႆ ပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇၶႃႈၼႃႇ။ ပိူၼ်ႈတေႁွင်ႉဝႃႈၸိူင်ႉႁိုဝ်ၵေႃႈ ႁွင်ႉၼႆၶႃႈၼေႃႈ။ ၼၼ်ႉတႄႉ တေမီးထႅင်ႈလၢႆးႁွင်ႉတင်းၼမ်ဢေႃႈ။ ၵူၼ်းဢၼ်ႁဵတ်းထုၵ်ႇ ပိူၼ်ႈသမ်ႉဝႃႈၽိတ်းၶႃႈၼႃႇ။ ပေႃးဢမ်ႇၸႂ်ႈဢၼ်တီႇမူဝ်ႇၶရေႇသီႇၵေႃႈ ၵူၼ်းဢၼ်ႁဵတ်းၽိတ်း သမ်ႉဝႃႈထုၵ်ႇၶႃႈၼႃႇ။ ပေႃးပဵၼ်ၸိူင်ႉၼႆမႃးၼႆ ၵူၼ်းလီၼႆႉ ယူႇယၢပ်ႇၶႃႈ။ ၵူၼ်းဢၼ်ဢမ်ႇလီၼၼ်ႉ သမ်ႉယူႇငၢႆႈၼႆ။ ပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ မၼ်းသၢၼ်ၶတ်းၵၼ်တႃႇသေႇၶႃႈၼေႃႈ။ ၵူၼ်းလီလႄႈ ၵူၼ်းႁၢႆႉၼႆႉ ၶဝ်ဢမ်ႇၵႂႃႇတၢင်းသဵၼ်ႈလဵဝ်ၵၼ်သေပွၵ်ႈ။ ၵူၼ်းၸႂ်ၵူတ်ႉလႄႈ ၵူၼ်းၸႂ်ဢမ်ႇၵူတ်ႉၵေႃႈ ၶဝ်ဢမ်ႇယူႇၸွမ်းၵၼ်ႁိုင်လႆႈၶႃႈ။ ၶဝ်ဢမ်ႇႁဵတ်းၵၢၼ်ၸွမ်းၵၼ်လႆႈ၊ ၶဝ်ဢမ်ႇႁူမ်ႈပၢႆးမၢၵ်ႈမီးၵၼ်လႆႈ၊ ၶဝ်ဢမ်ႇယူႇႁိူၼ်းႁူမ်ႈၵၼ်လႆႈ။ ၸႂ်ႈၶႃႈ။ ၵူၼ်းၸႂ်ၵူတ်ႉလႄႈ ၵူၼ်းၸႂ်သိုဝ်ႈၼႆႉ ဢမ်ႇယူႇႁူမ်ႈၵၼ်လႆႈမၼ်းလဵဝ်ၶႃႈ။ ပိူင်တႅၵ်ႈႁဝ်းၶႃႈ ဢဝ်မေးၼႆႉၶႃႈၼေႃႈ။ ပေႃးမေးႁဝ်းၶႃႈ ၸႂ်သိုဝ်ႈၸႂ်ယူဝ်း ႁဝ်းသမ်ႉပဵၼ်ၵူၼ်းၸႂ်ၵူတ်ႉၼႆၵေႃႈ မေးႁဝ်းၼၼ်ႉ ယူႇၸွမ်းႁဝ်းႁိုင်လႆႈ။ ဝၼ်းၼိုင်ႈမႃးၵေႃႈ ၶဝ်ပႅတ်ႈႁဝ်းဢႃႈ။ ႁဝ်းဢမ်ႇပႅတ်ႈၶဝ်ၵေႃႈ ၶဝ်ပႅတ်ႈႁဝ်းဢႃႈ။ ႁဝ်းဢမ်ႇပႆပႅတ်ႈၶဝ်ၵေႃႈ ၶဝ်တေပႆပႅတ်ႈႁဝ်းဢႃႈ။ ပဵၼ်ၸိူင်ႉၼႆၶႃႈ။ ႁဝ်းၶႃႈၵေႃႈဢဝ်မေး မေးႁဝ်းၶႃႈ ၸႂ်ဢမ်ႇသိုဝ်ႈဢမ်ႇယူဝ်းၼႆ ႁဝ်းပဵၼ်ၵူၼ်းၸႂ်သိုဝ်ႈယူဝ်း ၸွင်ႇႁဝ်းၶႃႈတေယူႇၸွမ်းၵၼ်ႁိုင်လႆႈ ဢမ်ႇႁိုင်လႆႈၶႃႈ။ ဢၼ်ၼႆႉ ပေႃးပဵၼ်ၸိူင်ႉၼၼ်မႃးၼႆ ပိူၼ်ႈႁွင်ႉဝႃႈ မၼ်းၸႂ်ႈတီႇမူဝ်ႇၶရေႇသီႇၶႃႈၼႃႇ။ ပေႃးဢမ်ႇမီးတီႇမူဝ်ႇၶရေႇသီႇၼႆ မၼ်းဢမ်ႇမီးလွင်ႈၽဵင်ႇပဵင်းၶႃႈၼႃႇ။ ပေႃးဢမ်ႇမီးလွင်ႈၽဵင်ႇပဵင်းၼႆ ပိူၼ်ႈဝႃႈ ႁွင်ႉဝႃႈ တီႇမူဝ်ႇၶရေႇသီႇၶႃႈ။ လွင်ႈၽဵင်ႇပဵင်းၼႆႉ လူဝ်ႇမီးတင်ႈတႄႇၼႂ်းၼႃႈႁိူၼ်းၵၼ်လဵဝ်ၶႃႈ။ ၵၢၼ်ၼႂ်းဝၢၼ်ႈၼႂ်းမိူင်းၶႃႈၼၼ်ႉ ဢမ်ႇပႆႇၸႂ်ႈတီႇမူဝ်ႇၶရေႇသီႇၶႃႈ။ ပေႃးဝႃႈ ၼႂ်းႁိူၼ်းၼႂ်းယေးၼၼ်ႉ ပဵၼ်လွင်ႈၵၢၼ်တီႇမူဝ်ႇၶရေႇသီႇၼႆႉ မၼ်းၶႅမ်ႉၶႃႈ။ ႁဝ်းမီးပေႃႈမီးမႄႈ သွင်ၽၢႆႇသွင်တၢင်းၼႆၵေႃႈ ႁဝ်းဢူၼ်းပေႃႈမႄႈၽၢႆႇႁဝ်း လိူၼ်ၼႆႉ လိူၼ်ၼႃႈမႃး ဢူၼ်းပေႃႈမႄႈၽၢႆႇသူ ႁႂ်ႈၼႆၵေႃႈလီၶႃႈၼေႃႈ။ လိူၼ်ၼႆႉၵေႃႈ လူဝ်ႇဢူၼ်းတင်းသွင်ၽၢႆႇ ဢူၼ်းၽၢႆႇၼၼ်ႉဢိတ်း ၽၢႆႇၼႆႉဢိတ်းၼႆၵေႃႈ ႁႂ်ႈမၼ်းၽဵင်ႇၵၼ်။ ဢၼ်ၼႆႉ ပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇ။ ၵမ်းၼႆႉ လွင်ႈဝႃႈ ၽၢႆႇၽူႈၸၢႆးၼၼ်ႉပဵၼ်ၵူၼ်း ပေႃႈမႄႈၽၢႆႇၽူႈၸၢႆးၼၼ်ႉပဵၼ် ဢူႈမႄႈၶဝ်ၼၼ်ႉ မၢၵ်ႈမီးလီပဵၼ်ယူႇ ဢမ်ႇပေႃးလႆႈမႆႈၸႂ်သင် ၵတ်းယဵၼ်သိူဝ်းသႃႇ။ ပေႃႈမႄႈၽၢႆႇၽူႈယိင်းသမ်ႉ မီးလွင်ႈတၢင်းတုၵ်ႉၶယၢပ်ႇၽိုတ်ႇလိူဝ်သေ ၽၢႆႇၽူႈၸၢႆးၼႆၵေႃႈ ႁဝ်းလူဝ်ႇဢူၼ်းၽၢႆႇၽူႈယိင်းၼၼ်ႉ ၼမ်သေၽူႈၸၢႆးၼႆ။ ဢၼ်ၼႆႉၵေႃႈ ပေႃးဝႃႈပွင်ႇၸႂ်ၼိူဝ်ၵၼ်ၼႆ မၼ်းႁၼ်ယူႇၶႃႈၼႃႇ ႁူႉယူႇၶႃႈၼႃႇ။ ပေႃးႁူႉယူႇၵေႃႈ ဢူၼ်းၵႂႃႇၽၢႆႇၽူႈယိင်းၼမ်ဢိတ်းလႄႈ ပေႃႈမႄႈၽၢႆႇၽူႈယိင်း တုၵ်ႉၶသေ ပေႃႈမႄႈၽၢႆႇၽူႈၸၢႆးၼႆ။ ဢၼ်ၼႆႉၵေႃႈ ပိူၼ်ႈႁွင်ႉဝႃႈ တီႇမူဝ်ႇၶရေႇသီႇၶႃႈၼႃႇ။ ၵမ်းၼႆႉ ၽၢၼ်ႇသိူဝ်ၽၢႆႇဢူႈမႄႈ ၽၢႆႇၽူႈၸၢႆးၼၼ်ႉ သမ်ႉပဵၼ်ၵူၼ်းမၢၵ်ႈမီးယူႇ ၵူၼ်းဝႃႈလႆႈပွင်ပဵၼ်ယူႇ။ ဢူႈမႄႈၽၢႆႇၽူႈယိင်း သမ်ႉပဵၼ်ၵူၼ်းတုၵ်ႉၶယၢပ်ႇၽိုတ်ႇသေလႄႈ သမ်ႉဢမ်ႇၶႂ်ႈပၼ်ဢူၼ်း ၽူႈၸၢႆးဢမ်ႇၶႂ်ႈပၼ်ဢူၼ်း သမ်ႉၶႂ်ႈဢူၼ်းၽၢႆႇၽူႈၸၢႆးတိၵ်းတိၵ်း။ ၽၢႆႇၽူႈၸၢႆးသမ်ႉပဵၼ် ၽၢႆႇဢူႈမႄႈၽၢႆႇၽူႈၸၢႆး သမ်ႉပဵၼ်ၵူၼ်းမၢၵ်ႈၵူၼ်းမီးယူႇၼႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ မၼ်းၸႂ်ႈတီႇမူဝ်ႇၶရေႇသီႇ မၼ်းၸႂ်ႈလွင်ႈၽဵင်ႇပဵင်းၶႃႈၼႃႇ။ ပေႃးဢမ်ႇၸႂ်ႈလွင်ႈၽဵင်ႇပဵင်း ၸွင်ႇပိူၼ်ႈယူႇၸွမ်းႁဝ်းလႆႈၶႃႈ ဢမ်ႇယူႇလႆႈၶႃႈ။ ဢမ်ႇဝႃႈပိူၼ်ႈဝႃႈႁဝ်းၶႃႈတႄႉၼႆႉ ထၢမ်တူၺ်းၶႃႈလႃႈ တူဝ်ၽႂ်ၸႂ်မၼ်း။ ယွၼ်ႉၼႆလႄႈ ပေႃးမႃးထတ်းသၢင်တူၺ်း လွင်ႈတီႇမူဝ်ႇၶရေႇသီႇ မၼ်းပဵၼ်လွင်ႈၽဵင်ႇပဵင်းၶႃႈၼေႃႈ။ ပဵၼ်ၵႂၢမ်းဢင်းၵိတ်ႉဢႃႈ ပဵၼ်ၵႂၢမ်းထႆးဢႃႈ ပဵၼ်ၵႂၢမ်းယူၼ်း ၵႂၢမ်းယၢင်ႇၶႃႈၵေႃႈ ဢမ်ႇႁူႉ တီႇမူဝ်ႇၶရေႇသီႇၼႆႉၵေႃႈ ၶႃႈယိၼ်းပိူၼ်ႈလၢတ်ႈဝႃႈ တီႇမူဝ်ႇၶရေႇသီႇ လၢႆလၢႆၶႃႈၼေႃႈ ၵၢၼ်ဝၢၼ်ႈၵၢၼ်မိူင်းၼႆႉၵေႃႈ လႄႈ ၶႃႈမႃးလၢတ်ႈၸိူဝ်းၼႆႉ ဝႃႈၵႂၢမ်းတႆးတႄႉ လွင်ႈၽဵင်ႇပဵင်းၼႆႉၶႃႈၼႃႇ။ ပေႃးလွင်ႈၽဵင်ႇပဵင်းၼႆႉ ဢမ်ႇဝႃႈၸၢဝ်းၶိူဝ်းလႂ် ဢမ်ႇဝႃႈပဵၼ်ၵူၼ်းၶိူဝ်းလႂ် ဢမ်ႇဝႃႈပဵၼ်ၵူၼ်းၵိၼ်ၸၢင်ႈ ဢမ်ႇဝႃႈၵူၼ်းၼႂ်းမိူင်းထႆး ဢမ်ႇဝႃႈပဵၼ်ပေႃႈလဵင်ႉလုၵ်ႈလဵင်ႉၼႆႉ ပေႃးဝႃႈတၢင်းၽိတ်းမၼ်းမီးမႃးၼႆ ပိူၼ်ႈတိုၼ်းဢဝ်တဵမ်တီႈၶႃႈၼႃႇ။ ပိူၼ်ႈတိုၼ်းဝႆႉၽဵင်ႇပဵင်းၵၼ်ၶႃႈၼႃႇ။ မၼ်းၼႆႉပဵၼ်ၵူၼ်းၽၢၼ်ၵေႃႈလႆႈ ပဵၼ်လုၵ်ႈၸၢင်ႈၵေႃႈလႆႈ ၶႂ်ႈႁႅမ်တၢႆၵေႃႈလႆႈ ဢမ်ႇၶႂ်ႈၸၢႆႇငိုၼ်းမၼ်းၵေႃႈလႆႈၼႆ ဢမ်ႇလႆႈၶႃႈ။ ပေႃးတီႇမူဝ်ႇၶရေႇသီႇၼႆႉ ပိူၼ်ႈတေႁွင်ႉထၢမ်ၵၼ်ၼႃႇ ပိူၼ်ႈတေၶိုၼ်ႈလုမ်းၶိုၼ်ႈသၢၼ်ၵၼ်ၼႃႇ။ မၼ်းတေမီးလွင်ႈတႅပ်းတတ်းတြႃးမႃးၶႃႈၼႃႇ။ ၽၢႆႇလုၵ်ႈလဵင်ႉၽိတ်းၸိူင်ႉႁိုဝ် ၽၢႆႇပေႃႈလဵင်ႉၽိတ်းၸိူင်ႉႁိုဝ်ၼႆ မၼ်းမီးၶၵ်ႉမီးတွၼ်ႈမႃးလဵဝ်ၶႃႈၼႃႇ။ ၵႂႃႇထဵင်ၵၼ်ၼႂ်းလုမ်းၼၼ်ႉၼႃႇ။ မၼ်းပဵၼ်ၸိူင်ႉၼႆၶႃႈၼေႃႈ။ ယွၼ်ႉၼႆလႄႈ ပေႃးဢမ်ႇၸႂ်ႈတီႇမူဝ်ႇၶရေႇသီႇၼႆ ပေႃးၽႂ်မီးငိုၼ်းၵေႃႈ ပဵၼ်ယႂ်ႇၶႃႈၼႃႇ။ မၼ်းပဵၼ်လုၵ်ႈလဵင်ႉၵဝ် ၵဝ်ဢမ်ႇၶႂ်ႈၸၢႆႇငိုၼ်းမၼ်း မၼ်းၼႆၵေႃႈ မၼ်းဢဝ်ငိုၼ်းၵႂႃႇမွၼ်ၼႂ်းလုမ်းၼႆၵေႃႈ ပေႃးမၼ်းမႃးတၢင်ႇမႃးလၢတ်ႈၵေႃႈ ယႃႇလၢတ်ႈထႅင်ႈၸွမ်းၼႆၵေႃႈ ယဝ်ႉၼႃႇ။ ပေႃးယဝ်ႉၼႆၵေႃႈ ၵူၼ်းဢၼ်ၶၼ်ၸႂ်ၼၼ်ႉ ၶၼ်ၸႂ်လႆႈလႄႈ ဢမ်ႇၸၢင်ႈလုၵ်ႉၽိုၼ်ႉ။ ဢၼ်ဢမ်ႇၸႂ်ႈတီႇမူဝ်ႇၶရေႇသီႇသေပွၵ်ႈဢႃႈ။ ႁဝ်းႁဵတ်းလီဢဝ် ပိူၼ်ႈဝႃႈႁဝ်းဢမ်ႇလီဢႃႈ။ ပဵၼ်ၸိူင်ႉၼႆၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ ပီႈၼွင်ႉၶဝ် ၶဝ်ႈမႃးထွမ်ႇမႃးယိၼ်းၶႃႈၼေႃႈ။ ဢၼ်ၶႂ်ႈလၢတ်ႈၵေႃႈ မီးယူႇတင်းၼမ် ၶမ်ၸႂ်ဝႆႉတင်းလၢႆဝၼ်းၶႃႈၼေႃႈ။ ၶၢဝ်းယၢမ်းတၼ်းၵေႃႈ ဢမ်ႇပေႃးသူႈမီး မိူဝ်ႈဢၼ်လၢတ်ႈၼႆႉ မၼ်းၸႂ်ႈၶၢဝ်းယၢမ်းႁဵတ်းၵၢၼ်ၼၼ်ႉၶႃႈၼေႃႈ။ ပေႃးၶၢဝ်းယၢမ်းႁဵတ်းၵၢၼ်ၼႆႉ ႁဝ်းၶႃႈ ဢမ်ႇတၼ်းလႆႈမႃးလၢတ်ႈ။ ၶႃႈႁဝ်းၵေႃႈ ဢမ်ႇတၼ်းလႆႈမႃးလၢတ်ႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵမ်းၼႆႉ ႁဝ်းမႃးလၢတ်ႈလွင်ႈ သုၵ်ႉသၵ်ႉၶႃႈၼေႃႈ၊ သုၵ်ႉသၵ်ႉႁူၼႆၶႃႈ။ မၢင်ပွၵ်ႈမၢင်လႂ်ၼႆႉ ပေႃးပိူၼ်ႈၵႆႉမႃးလႆႈယိၼ်း ၵႂၢမ်းလၢတ်ႈႁဝ်း၊ ပေႃးပိူၼ်ႈၵႆႉယိၼ်းႁဝ်းဝႃႈ၊ ပေႃးပိူၼ်ႈၵႆႉယိၼ်းႁဝ်းပွင်ႉၼႆ သုၵ်ႉသၵ်ႉႁူၼႃႇၶႃႈၼေႃႈ၊ ၶၢၼ်ႉယိၼ်းၼႃႇ။ ၶေႃႈၵႂၢမ်းဢၼ်ဝႃႈ သုၵ်ႉသၵ်ႉႁူၼႆႉ မၼ်းပဵၼ် ပဵၼ်တႃႇမႂ်းတေလႅၵ်ႈလၢႆႈၼႆၶႃႈ ၶႃႈတႅမ်ႈဝႆႉ။ ၵူၺ်းဢမ်ႇၸႂ်ႈလွင်ႈငၢႆႈၼႆၶႃႈၼေႃႈ။ ပေႃးၶႃႈ ပိူၼ်ႈၵမ်းၵမ်းလၢတ်ႈၼႄႁဝ်း ပိူၼ်ႈၵမ်းၵမ်းပွင်ႉႁဝ်း ပိူၼ်ႈၵမ်းၵမ်းဝႃႈႁဝ်း ဝႃႈႁဝ်း ၵမ်းၵမ်းပိူၼ်ႈသႄႉၼႄႁဝ်းၼႆ မၼ်းပဵၼ်တႃႇႁဝ်းလႅၵ်ႈလၢႆႈၶႃႈၼၼ်ႉ။ ၵူၺ်းၵႃႈ တွၼ်ႈတႃႇတေလႅၵ်ႈလၢႆႈၼႆႉ သမ်ႉၸႂ်ႈလွင်ႈငၢႆႈၶႃႈ။ ဢမ်ႇၸႂ်ႈလွင်ႈငၢႆႈ။ ပိူင်တႅၵ်ႈမၼ်း ႁဝ်းၶႃႈမီးဢူႈမီးမႄႈသေလႄႈ ဢူႈမႄႈဝႃႈ ယႃႇပေၵႆႉလႄႇ။ ပေႃးၵႂႃႇလႄႇမႃး ၵၢင်ၶိုၼ်းမႃးၵႂႃႇလႄႇမႃးလိုၵ်ႉႁေ ၵၢင်ၼႂ်မႃးသမ်ႉလုၵ်ႉလႃႈ ႁၢမ်းၵၢၼ်ႁၢမ်းငၢၼ်း ၵၢၼ်ငၢၼ်းႁဝ်းၵေႃႈ ၼၢၼ်းယဝ်ႉၼၢၼ်းတူဝ်ႈ ၸိူင်ႉၼႆၼေႃႈ။ ၶမ်ႈလႂ်ၵေႃႈ လုၵ်ႈႁၢမ်းၵႂႃႇလႄႇႁဵတ်းၼၼ် မိူင်းလႅင်းမႃးၵေႃႈ ပေႃႈၵေႃႈမႄႈ ပေႃႈဢမ်ႇဝႃႈမႄႈဢမ်ႇဝႃႈ မၼ်းသိုၵ်းၶိုၼ်းဝႃႈၸိူင်ႉၼႆၵေႃႈ ၵၢင်ၶမ်ႈမႃး ဢမ်ႇၶႂ်ႈၼွၼ်း ၵၢင်ၼႂ်မႃး ဢမ်ႇၶႂ်ႈလုၵ်ႉၼႆ တေလႆႈဝႃႈၸိူင်ႉၼႆလႄႈ လုၵ်ႈႁဝ်းၼၼ်ႉၵေႃႈ တေဝႃႈၶၢၼ်ႉယိၼ်းၼႃႇၼႆ။ သုၵ်ႉသၵ်ႉႁူၼႃႇ မိူဝ်ႈလႂ်ပေႃးဝႃႈၸိူင်ႉၼၼ်တႃႉသေ ၵူၺ်းၵႃႈ ဢၼ်ၶဝ်ၵေႃႈ သမ်ႉၵႂႃႇလႄႇႁဵတ်းၼၼ်တႃႉသေၶႃႈ။ ပေႃးမၼ်းပဵၼ်ယူႇၸိူင်ႉၼၼ်တႃႉသေၵေႃႈ ၵေႃႉၼိုင်ႈၵေႃႈ လၢတ်ႈၸိူင်ႉၼၼ်တႃႉသေဢႃႈ၊ ပေႃႈမႄႈၵေႃႈ ဝႃႈၸိူင်ႉၼၼ်တႃႉသေ။ ၸႃႉ ပဵၼ်တႃႇမႂ်းတေမေႃလႅၵ်ႈလၢႆႈၼၼ်ႉၶႃႈၼေႃႈ။ ပဵၼ်တႃႇၽႂ်ၵေႃႈၶႃႈ ပေႃးႁဵတ်းၽိတ်းမႃးၼႆ ပိူၼ်ႈတိုၼ်းဝႃႈတႃႉသေ ပိူၼ်ႈတိုၼ်းပွင်ႉတႃႉသေ။ ၽိတ်းမႃးပွၵ်ႈၼႆႉၼႆ ပိူၼ်ႈဝႃႈ ဝႃႈပွင်ႉပွင်ႉသေလႄႈ ယဵၼ်ၵႂႃႇႁေၵမ်း ပေႃးမၼ်းႁဵတ်းၽိတ်းမႃးထႅင်ႈ ပိူၼ်ႈဝႃႈ ဢိူဝ်ႈ မိူဝ်ႈၼၼ်ႉၵေႃႈပဵၼ်ၼၼ် ၵမ်းၼႆႉမႃးပဵၼ်ၼႆထႅင်ႈ ပိူၼ်ႈဝႃႈၼႆထႅင်ႈၶႃႈ။ ဢၼ်ပဵၼ်မိူဝ်ႈၼၼ်ႉၵေႃႈ ပိူၼ်ႈၶိုၼ်းမႃးၶူၼ်ႉၶိုၼ်းၼႆႉ ပိူၼ်ႈမႃးၶႆႈၶိုၼ်းၼႆႉၶႃႈ။ ပဵၼ်ၸိူင်ႉၼႆၶႃႈ။ ယွၼ်ႉၼႆလႄႈ ႁဝ်းၶႃႈဝႃႈ ၶေႃႈၵႂၢမ်းသုၵ်ႉသၵ်ႉႁူၼႆႉ မၼ်းပဵၼ်တႃႇလႅၵ်ႈလၢႆႈၼႆႉ။ ဢိူဝ်ႈ ပဵၼ်ၼႆမႃးတွၼ်ႈၼႆႉ ဢူၺ်း สุดยอดเลย တႃႇတေလႅၵ်ႈလၢႆႈၼႆႉ ၸွင်ႇၸႂ်ႈလွင်ႈငၢႆႈၶႃႈ၊ ဢမ်ႇၸႂ်ႈလွင်ႈငၢႆႈၶႃႈ။ ဢလူဝ်း ပေႃးဝႃႈယၢမ်ႈၵႂႃႇလႄႇၼႆ မၼ်းၶႂ်ႈၵႂႃႇလႄႇလီၵေႃႈ မၢင်ၵေႃႉမၢင်ၵူၼ်းၼႆႉ ပိူၼ်ႈဝႃႈ ၶႃႈယၢမ်ႈယိၼ်းၶႃႈၼေႃႈ။ ပေႃးယၢမ်ႈၵႂႃႇလႄႇႁေ သွင်သၢမ်ၶမ်ႈၼႆ ပေႃးဢမ်ႇလႆႈၵႂႃႇလႄႇၼႆ မၢင်ၵေႃႉဝႃႈ ဢဝ်တိၼ်ယွၼ်ႇလူင်းႁူးလွင်ႈသေလႄႈ ဢဝ်တိၼ်ဢွင်ႇဢွတ်းဢွင်ႇဢွတ်းႁူးလွင်ႈသေလႄႈ မိူဝ်းၼွၼ်းၸင်ႇၵွႆႈလပ်းဝႃႈ။ ၸိူင်ႉၵေႃႈမီးၵေႃႈဝႃႈ မၼ်းတေပဵၼ်တႄႉ ဢမ်ႇပဵၼ်တႄႉၵေႃႈ ဢမ်ႇႁူႉၼေႃႈ။ မၢင်ၵေႃႉၼႆႉ မၼ်းပဵၼ်ၵူၼ်းပျေႃႇႁႂ်ႈၼေႃႈ တေဝႃႈ ၸိူင်ႉၵေႃႈမီးၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးဝႃႈၵႂႃႇလႄႇၼႆ မိူဝ်ႈၸၢင်ႈတႄႉ ဢမ်ႇဢၢင်ႈၵႂႃႇလႄႇႁိုင် ၵမ်းၼႆႉၵေႃႈ တၢင်းဢုပ်ႇၶဝ်ႈၵၼ်ၼၼ်ႉၵေႃႈ ႁိုင်ပႅတ်ႈ၊ တၢင်းၵိၼ်မႅၼ်ႈၵၼ်ၼၼ်ႉၵေႃႈ ဢဝ်ႁိုင်ပႅတ်ႈ ၸိူင်ႉၼၼ်ၼေႃႈ။ တၢင်းၵိၼ်တၢင်းဢုပ်ႇမႅၼ်ႈၵၼ်မူတ်းယဝ်ႉၼႆၵေႃႈ ဢဝ်လိုၵ်ႉပႅတ်ႈၶႃႈၼႃႇ။ ပေႃးလိုၵ်ႉပႅတ်ႈၵေႃႈ လိုမ်းဝူၼ်ႉဢဝ်ၶႃႈ ၵၢၼ်မိူဝ်ႈၽုၵ်ႈမိူဝ်ႈႁိုင်ႈ၊ လိုမ်းဝူၼ်ႉဢဝ်ၶႃႈ ဢၼ်ပေႃႈမႄႈတေပွင်ႉတေလၢင်ႇ။ ၵမ်းၼႆႉ ၽႃႇသိူဝ် လႄႇလိုၵ်ႉသေလႄႈ သမ်ႉသဵင်ႈငိုၼ်းၼမ်ၵေႃႈမႆႈ၊ သဵင်ႈငိုၼ်းၼမ်သေဢမ်ႇၵႃး ၽိူဝ်ႇဝိုၼ်ၼင်ႇမိူဝ်ႈၽုၵ်ႈမႃး တွၼ်ႈတႃႇတေၵႂႃႇႁဵတ်းၵၢၼ် သမ်ႉယုပ်ႈယွမ်းၵေႃႈမႆႈ၊ ဢၼ်ၵိၼ်သမ်ႉလႆႈသဵင်ႈၼမ်၊ ဢၼ်တေလႆႈႁဵတ်းၵၢၼ် သမ်ႉႁဵတ်းဢေႇ။ ၽႂ်တေဢမ်ႇဝႃႈ ၽႂ်တေဢမ်ႇသႄႉ ၽႂ်တေဢမ်ႇၼႄး ၽႂ်တေဢမ်ႇလႃႇ ၽႂ်တေဢမ်ႇဝႃႈၶႃႈ ၸိူဝ်းၼႆႉ။ ယွၼ်ႉပိူဝ်ႈၼႆလႄႈ ၸွင်ႇတွၼ်ႈတႃႇတေ လႅၵ်ႈလၢႆႈသမ်ႉ ၸိုဝ်ႈလွင်ႈငၢႆႈၶႃႈၼေႃႈ။ တႃႇတေလႅၵ်ႈလၢႆႈၼႆႉ ဢႃးလူဝ်း ယၢမ်ႈလီယဝ်ႉၼႃႇ။ တႃႇတေလႅၵ်ႈလၢႆႈဝႃႈ ဢမ်ႇလီႁႄႉ တၢၼ်ႇလီၸွင်ႇလီၼႆႉ မၼ်းတေယၢပ်ႇဢိတ်း။ ၵမ်းၼႆႉ တၢၼ်ႇၵိၼ်ၸွင်ႇၵိၼ်ၼႃႇ ၵမ်းၼႆႉၼႃႇ မိူၼ်ၸိူင်ႉမၢင်ၵေႃႉမၢင်ၵူၼ်းၼႆႉ ၸပ်းၶိၼ်ႇယႃႈႁႃႉ ၸပ်းၶိၼ်ႇလဝ်ႈၼႆႉ တႃႇတေလႅၵ်ႈလၢႆႈ မူၼ်ႉမႄးၵႄႈၶႆပႅတ်ႈ ယၢမ်ႈၵိၼ်ၵႃႈပူၼ်ႉမႃး ၶမ်ႈၼိုင်ႈတဝ်ႈ ၵမ်းၼႆႉ ၼင်ႇလႅၵ်ႈလၢႆႈမႃး သွင်သၢမ်ၶမ်ႈ ၵိၼ်ၼိုင်ႈတဝ်ႈၼႆႉ တႃႇတေလႅၵ်ႈလၢႆႈၸိူဝ်းၼႆႉ ဢမ်ႇၸႂ်ႈငၢႆႈငၢႆႈၶႃႈ ယၢပ်ႇၼႃႇ။ သင်ၸိူဝ်ႉဝႃႈ လူဝ်ႇၵိၼ်တူဝ်းၵႂႃႇတၢင်းၼႆႈၼႆႉ မိူဝ်ႈဝႃးၵိၼ်တဝ်ႈ မိူဝ်ႈၼႆႉၵိၼ်တဝ်ႈဝႆႉၶိုင်ႈၼႆတႄႉ ဢၼ်ၼႆႉတႄႉ ၵျၢင်ႉငၢႆႈၼႃႇ။ ဢၼ်လႆႈၵိၼ်ၼမ်မႃးသေ ၸမ်တေလႅၵ်ႈလၢႆႈ လူတ်းယွမ်းလူင်းၵႂႃႇၼႆႉ သမ်ႉယၢပ်ႇၼႃႇ။ ဢဝ်ၸီႇလွင်ႈငၢႆႈၶႃႈ ၸီႇလွင်ႈငၢႆႈၶႃႈ။ ပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးၶႃႈမႃးထတ်းသၢင်တူၺ်း လွင်ႈၵၢၼ်ၸိူဝ်းၼႆႉ ဢၼ်ဝႃႈသုၵ်ႉသၵ်ႉႁူၼႃႇ ၶၢၼ်ႉယိၼ်းၼႃႇ။ မၢင်ၵေႃႉမၢင်ၵူၼ်းၼေႃႈ ၶၢၼ်ႉယိၼ်းၼႃႇ ၵၢၼ်ဝၢၼ်ႈၵၢၼ်မိူင်းၼႆႉ ၶၢၼ်ႉယိၼ်းၼႃႇ။ မိူဝ်ႈလႂ်ပေႃးထၢမ် ပေႃးလႆႈထွမ်ႇၵေႃႈဝႃႈ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိုဝ်ႈၵၢၼ်ၶိူဝ်း ၵၢၼ်ၸိုဝ်ႈလွင်ႈၵၢၼ်ပၢႆးပိင်ႇၺႃႇ ၵၢၼ်ဢၼ်ၼႆႉၼႃႇ။ ၵူၼ်းမီးပၢႆးပိင်ႇၺႃႇၵေႃႈ မီးတင်းၼမ်တင်းလၢႆၵေႃႈ ၶိတ်းလႆႈႁႂ်ႈလႆႈၸၢမ်ႇၵုင်ႇၽွၼ်းလီဢီႈသင် ဢၼ်လႆႈၸွႆႈထႅမ်မႃးလႄႈ မၢင်ၵေႃႉမၢင်ၵူၼ်းၼႃႇ လဵတ်းသဵဝ်ႈၵေႃႈ ပဵၼ်လဵတ်းသဵဝ်ႈမၼ်းၵူၺ်း။ ၸိူဝ်းၼႆႉၵေႃႈမီးၶႃႈ။ ၵႂၢမ်းဢၼ်တိုဝ်ႉဢၼ်တၼ်ၼႆႉ မၼ်းမီးၼမ်ၼႃႇ၊ ၵူၼ်းဢၼ်တိုဝ်ႉဢၼ်တၼ်ၵေႃႈ မီးၼမ်ၼႃႇ။ ၵမ်းၼႆႉ ၵူၼ်းဢၼ်ပွင်ႇၸႂ်သမ်ႉမီးဢေႇ၊ ၵူၼ်းဢၼ်ၶႂ်ႈပူၵ်းပွင်သမ်ႉမီးဢေႇ။ ယွၼ်ႉပိူဝ်ႈႁဝ်းၶႃႈပဵၼ်ၸိူင်ႉၼႆတႃႇသေႇလႄႈ လွင်ႈယူပ်ႈယွမ်းႁဝ်းၶႃႈၵေႃႈ ပဵၼ်ၸိူင်ႉၼႆမႃးၵူႈပီ ပဵၼ်ၸိူင်ႉၼႆမႃးတႃႇသေႇ ပၢၼ်သိုပ်ႇပၢၼ် ၸဵမ်မိူဝ်ႈ ပေႃးမႃးလဵပ်ႈႁဵၼ်းထတ်းသၢင်တူၺ်း ဝူၼ်ႉတူၺ်းၼႆ ၸဵမ်မိူဝ်ႈပၢၼ်ၸဝ်ႈၾႃႉမႃးၶႃႈ လွင်ႈယူပ်ႈယွမ်းၼႆႉ။ ႁဝ်းၶႃႈဝႃႈ မိူဝ်ႈပၢၼ်ၸဝ်ႈၾႃႉယူပ်ႈယွမ်းၼၼ်ႉ ပၢၼ်ၸဝ်ႈၾႃႉၼၼ်ႉ တေလႆႈၵႂႃႇသူင်ႇလိၵ်ႈဢိူဝ်ႈၼႆၵေႃႈ ပိူၼ်ႈယင်းလႆႈပႆလိၼ်ဢဝ်ၶႃႈ မိူဝ်ႈၼၼ်ႉ။ မၼ်းၶိုတ်းတၼ်း မိူၼ်ၼင်ႇဝၼ်းမိူဝ်ႈၼႆႉ မိူၼ်ၼင်ႇဝၼ်းမိူဝ်ႈၼႆႉ ႁဝ်းၶႃႈလူဝ်ႇဢီႈသင်ၼႆၵေႃႈ ယင်းသိုပ်ႇၽူင်းသိုပ်ႇဝေႃးႁႃၵၼ် လၢတ်ႈၸၢၵ်ႈႁႃၵၼ်ၵေႃႈ ယင်းငၢႆႈငၢႆႈဝႆႉ ဢမ်ႇၸႂ်ႈၶႃႈ။ ပေႃးဢမ်ႇတွင်းယႂ်ႇၼႃႇၼႃႇၼႃႇၼႆ ပိူၼ်ႈဢမ်ႇၸႂ်ႉဢဝ်ၶႃႈ လိၵ်ႈလၢႆးၼႆႉ မိူဝ်ႈလဵဝ်။ လွင်ႈလိၵ်ႈလၢႆးၼႆႉၵေႃႈ သင်ၸိူဝ်ႉဝႃႈ ဢမ်ႇၶႂ်ႈၸႂ်ႉၼႆၵေႃႈ သူင်ႇလိၵ်ႈလၢႆးပၼ်ၵၼ် ၼႂ်းၶွမ်းမႅၼ်ႉ ၼႂ်းမႅတ်ႉသဵၼ်ႇၵျႃႇမႃးၵေႃႈ ယင်းလႆႈၶႃႈ။ ပေႃးဝႃႈႁဝ်းသူင်ႇၵႂႃႇပၼ်ၵူၼ်းၼၼ်ႉ ၵူၼ်းၼၼ်ႉဢမ်ႇဢဝ်ၶၢဝ်ႇႁူဝ်လႄႈ မၼ်းဢမ်ႇႁူႉ မၼ်းဢမ်ႇၵၢင်ႈလႆႈၶႃႈ ၽႂ်ဢမ်ႇႁၼ်ၸွမ်းၶႃႈ။ ထူဝ်းလၢတ်ႈၵေႃႈ တေႃႇၵၼ်တင်းဝိူဝ်းၼႆၵေႃႈ ပေႃးဝႃႈၵူၼ်းၼၼ်ႉဢမ်ႇပၼ်ၽႂ်ယိၼ်းၼႆၵေႃႈ မီးၵူၼ်းၼၼ်ႉၵူၺ်းၶႃႈယိၼ်း လၢတ်ႈတီႈသင်ယဝ်ႉ။ ၵူၼ်းၼၼ်ႉလႄႈ တေဢဝ်ၶၢဝ်ႇမၼ်းပိုၼ်ၽႄႈၵေႃႈ ဢမ်ႇၽႄႈၼႆ ၵႂၢမ်းလပ်ႉၼၼ်ႉၼႆ ပိူင်တႅၵ်ႈမၼ်း ႁဝ်းသွင်ၵေႃႉဢုပ်ႇၵၼ် ၵႂၢမ်းလပ်ႉၼႆၶႃႈၼေႃႈ။ မိူဝ်ႈၽုၵ်ႈမိူဝ်ႈႁိုဝ်းၼႆႉ ႁဝ်းတေဢွၵ်ႇၵႂႃႇသိုဝ်ႈသိုဝ်ႈ ၵႂႃႇတၢင်းၼႆႉသိုဝ်ႈသိုဝ်ႈ ႁႂ်ႈမၼ်းပေႃးလွတ်ႈၽေး ႁႂ်ႈမၼ်းပေႃးလွတ်ႈၵိၵ်ႉလွတ်ႈလၢၼ်ႇ။ ၶၢဝ်းၼၼ်ႉ ပိူၼ်ႈတင်ႈၵိၵ်ႉတင်ႈလၢၼ်ႇၼႆ ၶၢဝ်းၼႆႉ ပိူၼ်ႈတင်ႈၼႆ ႁဝ်းတေၵႂႃႇသိုဝ်ႈသိုဝ်ႈ ၶၢဝ်းၼႆႉ ႁဝ်းတေၵႂႃႇ 12 မူင်း မွၵ်ႈပေႃး 12 မူင်းၵႂႃႇပုၼ်ႉၼႆ ပိူၼ်ႈတင်ႈၵိၵ်ႉတင်ႈလၢၼ်ႇၼၼ်ႉၼႆ ႁဝ်းတေၵႂႃႇၼႆ ပေႃးၵူၼ်းၼၼ်ႉ ဢမ်ႇပၼ်ၶၢဝ်ႇဢွၵ်ႇၼႆ ၽႂ်ဢမ်ႇႁူႉၶႃႈၼႃႇ။ ႁဝ်းၵႂႃႇၵေႃႈ လၢတ်ႈတႄႉၼႆၶႃႈၼႃႇ။ ဢၼ်ၼႆႉပဵၼ်ၵႂၢမ်းလပ်ႉ လၢတ်ႈတေႃႇၵၼ် တၢင်းဝိူဝ်းထူဝ်းၵေႃႈလႆႈ တၢင်းၶေႃႈၵႂၢမ်းမႅတ်ႉသဵၼ်ႇၵျႃႇၵေႃႈလႆႈၼၼ်ႉၶႃႈၼႃႇ။ ဢၼ်ၼႆႉ ၽႂ်ဢမ်ႇယိၼ်းၸွမ်းၶႃႈၼႃႇ။ မၼ်းမိူၼ်ၵၼ်တင်းသူင်ႇလိၵ်ႈဢႃႉ သူင်ႇလိၵ်ႈၵေႃႈတွၼ်ႈၼႃႇ သင်ၸိူဝ်ႉႁဝ်းဢမ်ႇဝႆႉဝၢင်းၸႂ်လႆႈ ပိူၼ်ႈၵေႃႈၽွၵ်ႈတူၺ်း ပိူၼ်ႈၵေႃႈလူဢၢၼ်ႇတူၺ်းၼႆ မၢင်တီႈမၢင်တၢင်းၵေႃႈ ယင်းလႆႈၶႃႈၼႃႇ။ ၵူၺ်းၵႃႈ ၵူၼ်းၵူႈပွၵ်ႈၼႆႉ ပိူၼ်ႈႁတ်းယႃႉၶႃႈၼေႃႈ လိၵ်ႈၼႆႉ ပေႃးဢမ်ႇထိုင်တီႈထိုင်တၢင်းၼႆ ၽႂ်ဢမ်ႇယႃႉၶႃႈ။ ယွၼ်ႉပိူဝ်ႈၼႆ ၵၢပ်ႈပၢၼ်ၵူႈပွၵ်ႈၼႆႉ ပိူၼ်ႈပၢႆႈဢဝ်ၵူၼ်းသူင်ႇၶႃႈ လွင်ႈလိၵ်ႈၼႆႉ။ ယဝ်ႉၵေႃႈ တွၼ်ႈတႃႇတေၸူႉလုမ်းတုမ်ၵေႃႇၵၼ် ပၢင်ၵုမ်မိူဝ်ႈၼႆႉၵေႃႈ လႆႈပႆလိၼ်ဢဝ်ၶႃႈ။ ပိူင်တႅၵ်ႈမၼ်း ၼႂ်းၼႆႉ မိူင်းၼွင်တင်းသဵင်ႈ မိူဝ်းၶိုၼ်ႈလုမ်းမိူင်းၼွင် မိူဝ်းပၢင်ၵုမ်မိူင်းၼွင်ၼႆႉၵေႃႈ လႆႈပႆလိၼ်ဢဝ်ၶႃႈ။ မၢင်တီႈဢၼ်ၵႆၼၼ်ႉ လႆႈၸႂ်ႉၶၢဝ်းယၢမ်းပဵၼ်ဝၼ်းဝၼ်းပၢႆၶႃႈ ၸင်ႇတေၸၢင်ႈမိူဝ်းထိုင်။ ဢၼ်ႁဝ်းၶႃႈယၢမ်ႈၸႂ်ႉၶၢဝ်းယၢမ်းပႆလိၼ် ဝၼ်းဝၼ်းပၢႆၼႆႉ ဝၼ်းမိူဝ်ႈၼႆႉ ယင်းဢမ်ႇထိုင် 2 ၸူဝ်ႈမူင်းထိုင်ယဝ်ႉၶႃႈ။ မၼ်းပဵၼ်ၸိူင်ႉၼႆ။ ပေႃးမၼ်းပဵၼ်ၸိူင်ႉၼႆမႃးၼႆ ႁဝ်းႁႃးတေၼႄဝႃႈ ၵၢပ်ႈပၢၼ်ၸဝ်ႈၾႃႉၼၼ်ႉ မီးလွင်ႈယုပ်ႈယွမ်းမႃးတင်းၼမ်ယဝ်ႉ။ ၵူၺ်းၵႃႈ ဝၼ်းမိူဝ်ႈၼႆႉ ႁဝ်းၶႃႈလဵတ်းသဵဝ်ႈဝတ်ႉ ထိုင်ၵၢပ်ႈပၢၼ်လဵတ်းသဵဝ်ႈမၼ်း လဵတ်းဝႆႉၽႆးၽၢႆမွၵ်ႈၵႃႈၼႆႉလႄႈ ႁဝ်းၶႃႈသမ်ႉ တိုၵ်ႉယူႇမိူၼ်ၼင်ႇၵၢပ်ႈပၢၼ်ၸဝ်ႈၾႃႉၵူႈပွၵ်ႈၼႆႉတႄႉ မၼ်းပဵၼ်လွင်ႈယုပ်ႈယွမ်းတွၼ်ႈတႃႇ သႅၼ်းႁုၼ်ႈမႂ်ႇဝၼ်းမိူဝ်ႈၼႆႉတႄႉတႄႉ။ မၼ်းပဵၼ်လွင်ႈယုပ်ႈယွမ်းတွၼ်ႈတႃႇ ၼႂ်းၽူႈပူၵ်းပွင်ဝၢၼ်ႈမိူင်းႁဝ်းၶႃႈတႄႉတႄႉ ၵူႈၵေႃႉၶႃႈၼႃႇ။ ဢမ်ႇၸႂ်ႈၶႃႈဝႃႈၵေႃႉလဵဝ်။ ၵမ်းၼႆႉ ၶႃႈတေမႃးထတ်းသၢင်ဝႃႈ လွင်ႈလဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းၶႃႈၼေႃႈ။ ပေႃးၶႃႈပဵၼ်ၵူၼ်းႁဵတ်းၵိၼ်ၵၢၼ်သေလႄႈ ၵႆႉမႃးလၢတ်ႈၵၢၼ်ဝၢၼ်ႈၵၢၼ်မိူင်းဝႃႈ ၵူၼ်းၼၼ်ႉပဵၼ်ၼႆ ၸုမ်းၼၼ်ႉပဵၼ်ၼႆ ႁဵတ်းၼၼ်ႁဵတ်းၼႃႇ။ ပေႃးဝႃႈဢၼ်ယၢမ်ႈမႃးထတ်းသၢင်ၵၢၼ်ဝၢၼ်ႈၵၢၼ်မိူင်း ၶဝ်သမ်ႉပဵၼ်ၵူၼ်းႁဵတ်းၵိၼ်ၵၢၼ်တႄႉတႄႉၼႆ ၶဝ်ႁူႉမွၵ်ႈၵႃႈၼၼ်ႉ။ ပိူင်တႅၵ်ႈၵူၼ်းဢၼ်ၵႆႉမႃးထတ်းသၢင်ၵၢၼ်မိူင်းၼႆႉ ၶဝ်ႁူႉမွၵ်ႈ 10 ပုၼ်ႈၼႆၶႃႈၼေႃႈ။ ၵူၼ်းဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်းတႄႉတႄႉၼၼ်ႉ ၶဝ်ဢမ်ႇလႆႈၵႂႃႇႁဵတ်းၵၢၼ်လုၵ်ႈလဵင်ႉလုၵ်ႈလေႃးၽႂ်ၶႃႈ၊ ၶဝ်ဢမ်ႇလႆႈၵႂႃႇႁဵတ်းၵၢၼ်ဢီႈသင်ၶႃႈၼေႃႈ။ ၶဝ်မီး ဢွၵ်ႇဢွၵ်ႇဝႆႉဝူၼ်ႉ ယူႇတီႈႁွင်ႈဢႃႈ ယူႇတီႈႁိူၼ်းဢႃႈ တူၺ်းၼႂ်းပပ်ႉၼႂ်းပိုၼ်းဢႃႈ လဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ၶဝ်မီးၶၢဝ်းယၢမ်းတၼ်း တႃႇတေလဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ၼမ်လိူဝ်ႁဝ်းပၢၵ်ႇပုၼ်ႈႁဵင်ပုၼ်ႈၶႃႈၼႃႇ။ ပေႃးၶဝ်မီးၶၢဝ်းယၢမ်းတၼ်း တႃႇတေလဵပ်ႈႁဵၼ်းၵၢၼ်ဝၢၼ်ႈၵၢၼ်မိူင်း ၼမ်ႁဝ်းလိူဝ်ပၢၵ်ႇပုၼ်ႈႁဵင်ပုၼ်ႈၵေႃႈ တၢင်းဝူၼ်ႉၶဝ် လွင်ႈတၢင်းႁူႉၶဝ်ၼၼ်ႉ ၼမ်လိူဝ်ႁဝ်းပၢၵ်ႇပုၼ်ႈႁဵင်ပုၼ်ႈၼေႃႈ။ ပေႃးၼမ်လိူဝ်ႁဝ်းပၢၵ်ႇပုၼ်ႈႁဵင်ပုၼ်ႈလႄႈ ၶဝ်သမ်ႉ ၶႄႇဝႃႈႁဵတ်းၵၢၼ်မိူင်း ႁဵတ်းၵၢၼ်ၸိူဝ်ႉၵၢၼ်ၶိူဝ်း ႁဵတ်းၵၢၼ်တႃႇဝၢၼ်ႈတႃႇမိူင်းႁဝ်းတႄႉတႄႉ ၵူၺ်းၵႃႈ တၢင်းႁဵတ်းတၢင်းသၢင်ႈၶဝ်သမ်ႉ ပဵၼ်မႃးထႅင်ႈလွင်ႈၼိုင်ႈ။ ဢၼ်ၼၼ်ႉမၢႆထိုင်ဝႃႈ ႁူႉသေလႄႈႁဵတ်းဢႃႈ၊ ယဵပ်ႇတၢင်းႁူႉသေလႄႈႁဵတ်း။ ႁူႉယူႇဝႃႈ ပေႃးၸဝ်ႈၵဝ်ႇႁဵတ်းၸိူင်ႉၼႆ ပိူၼ်ႈတေဝႃႈ၊ ႁူႉယူႇဝႃႈ ပေႃးၸဝ်ႈၵဝ်ႇႁဵတ်းၸိူင်ႉၼႆ ပိူၼ်ႈတေသႄႉတေၼႄး။ ပေႃးႁဝ်းၶႃႈၼင်ႇၵၼ်ၶိုၼ်းတိုၵ်းၵၼ် ၵူၼ်းမိူင်းၶႃႈ ဢမ်ႇဝႃႈၽၢႆႇႁွင်ႇ ဢမ်ႇဝႃႈၽၢႆႇၸၢၼ်း တေဢမ်ႇႁၼ်လီလႄႈ တေသႄႉတေၼႄး တေပွင်ႇတေလႃႇ။ ဢၼ်ၼႆႉ ႁူႉယူႇသေလႄႈႁဵတ်းဢႃႈၼႃႇ။ ဢမ်ႇၸႂ်ႈဝႃႈ ၶဝ်တေဢမ်ႇႁူႉၶႃႈၼႃႇ။ ပႆႇႁဵတ်းၵေႃႈ ပေႃးႁူႉ၊ ပႆႇယိုဝ်းၵေႃႈ ပေႃးႁူႉ။ ပေႃးႁဝ်းယိုဝ်းၵၼ် ၽၢႆႇၶူဝ်းၶဵဝ် တေလႆႈတၢႆၵူၺ်းဢႃႈ။ ပေႃးႁဝ်းယိုဝ်းၵၼ် ၽၢႆႇၶူဝ်းလၢႆး တေလႆႈတၢႆၵူၺ်းႁႃႉၼႆ။ ဢၼ်ၼႆႉ ႁူႉဝႆႉတင်းသွင်ၽၢႆႇဢႃႈ၊ မၼ်းလွတ်ႈတင်းသွင်ၽၢႆႇၶႃႈ။ ၽၢႆႇၶူဝ်းၶဵဝ်ၵေႃႈ တေလႆႈတၢႆ၊ ၽၢႆႇၶူဝ်းလၢႆးၵေႃႈ တေလႆႈတၢႆၶႃႈ။ ပေႃးႁဝ်းၶႃႈၼင်ႇၵၼ် ႁၢမ်းၵၼ်ယိုဝ်းၵၼ် ဢမ်ႇၸႂ်ႈၶႃႈ။ ဢၼ်ၼႆႉ ၽူႈဢွၼ်ႁူဝ်ၵၢၼ်ဝၢၼ်ႈၵၢၼ်မိူင်းၶႃႈ ႁူႉလီၸႅင်ႈလႅင်းၶႃႈ ၸိူင်ႉၼႆ။ ပေႃးမၼ်းတၢႆမႃးၼႆ သမ်ႉတေၼႃႇၽႂ်၊ ၼႃႇတီႈၵူၼ်းမိူင်းၶႃႈၼႃႇ၊ ၼႃႇတီႈပေႃႈမႄႈၵူၼ်းမိူင်း။ ယွၼ်ႉပိူဝ်ႈဝႃႈ လုၵ်ႈသိုၵ်းမၼ်းၵေႃႈ ဢဝ်တီႈပေႃႈမႄႈၵူၼ်းမိူင်းမႃး ဢဝ်မႃးသေလႄႈ ႁဵတ်းဝႃႈ ဢၼ်ႁဵတ်းၵၢၼ်ဝၢၼ်ႈၵၢၼ်မိူင်း ဢၼ်ၼႆႉ တႃႇၸိူဝ်ႉၶိူဝ်းဝၢၼ်ႈမိူင်းသေလႄႈ ႁၢမ်းၵၼ်တိုၵ်းၵၼ်ယိုဝ်းၵၼ်ၶိုၼ်းၼႆ သုမ်းၽႂ်ၶႃႈလႃႇ။ ပေႃးမၼ်းသုမ်းမႃးတီႈၼႂ်းပၢင်တိုၵ်း တႆးတေႃႇတႆးၼင်ႇၵၼ်ယဝ်ႉၼႆ ၵူၼ်းမိူင်း ပေႃႈမႄႈၵူၼ်းမိူင်း ဢၼ်ဝႃႈ လုၵ်ႈလၢင်းလႆႈတၢႆၼႂ်းၼႃႈသိုၵ်း သမ်ႉလႆႈဢီႈသင်မႃး၊ သမ်ႉမီးလွင်ႈႁၢၼ်ႉၸႂ်ဢီႈသင်ၽွင်ႈ။ ၸိူင်ႉၼႆၶႃႈၼေႃႈ။ ထတ်းသၢင်တူၺ်းၶႃႈလႃႇ။ ပေႃးဝႃႈပဵၼ်မႃးၸိူင်ႉၼႆၼႆ ၽၢႆႇၽူႈဢွၼ်ႁူဝ်ၵၢၼ်ဝၢၼ်ႈၵၢၼ်မိူင်းၶဝ်ၼၼ်ႉ ၶဝ်ႁူႉတၼ်းဢၼ်တၢင်းတေမိူဝ်ႈပႆႇပဵၼ်ပၢင်တိုၵ်းဢႃႈ။ ဢၼ်ၵူၼ်းမိူင်းတေပွင်ႇတေလႃႇ တေပွင်ႇတေၶၢင်း တေသႄႉတေၼႄး ပေႃးဝႃႈပဵၼ်ၸိူင်ႉၼႆမႃးၼႆ လွၵ်းလၢႆးတႃႇတေၵဵပ်းသိုၵ်းမႃးၵေႃႈ တေယၢပ်ႇမႃးၼႆ ၶဝ်ႁူႉဝႆႉဢၼ်တၢင်းၵွၼ်ႇၼေႃႈ။ ၶႅင်ႈလႄႈယၢပ်ႇၼႆ ပေႃးမၼ်းပဵၼ်လွင်ႈႁဝ်းၼင်ႇၵၼ် ၵူၼ်းၼႂ်းမိူင်းၼင်ႇၵၼ် ယႃႇဝႃႈတႆးတေႃႇတႆးတိုၵ်းၵၼ်ၶႃႈလႃႈ။ ၸၢဝ်းၶိူဝ်းဝႃႉ ၸၢဝ်းၶိူဝ်းတႆး ၸၢဝ်းၶိူဝ်းပဢူဝ်း ၸၢဝ်းၶိူဝ်းလွႆၼႆ ၶိုၼ်းမႃးတိုၵ်းၵၼ်ၶိုၼ်းၼႆၵေႃႈ ၵူႈၸၢဝ်းၶိူဝ်းၼႂ်းမိူင်းတႆးၼင်ႇၵၼ် ၶိုၼ်းတိုၵ်းၵၼ်ၶိုၼ်းၼႆၵေႃႈ ၵူႈၸၢဝ်းၶိူဝ်းပဵၼ်ၵူၼ်းမိူင်းၼႆၵေႃႈ ဢမ်ႇႁၼ်လီထႅင်ႈၶႃႈ။ မၼ်းလႆႈဝၢၼ်ႈလႆႈမိူင်းၶႃႈၼႃႇ ပေႃးႁဝ်းၶႃႈၼင်ႇၵၼ်တိုၵ်းၵၼ်ၶိုၼ်း ၸွင်ႇမၼ်းဢမ်ႇလႆႈဝၢၼ်ႈလႆႈမိူင်း ၵေႃႈသမ်ႉၸၢင်ႈယဝ်ႉၸၢင်ႈဝၢႆးထႅင်ႈၶႃႈ။ ပေႃးၵႂႃႇတိုၵ်းၵၼ်တၢႆၼႆ ပေႃးႁႅင်းသိုၵ်းယွမ်းမႃး ဢဝ်သမ်ႉမႃးယွမ်းၵူၼ်းမိူင်းၶိုၼ်းထႅင်ႈ။ ၵူၼ်းမိူင်းဢၼ်ဝႃႈၼႆၵေႃႈ လႆႈယၢပ်ႇၽိုတ်ႇ လႆႈၶၢၼ်ၸႂ် တွၼ်ႈတႃႇတေလဵင်ႉလုၵ်ႈလၢင်းမႃး ယႂ်ႇပဵၼ်ၵူၼ်းမႃး 15 16 ၼၼ်ႉ ၸိုင်ငၢႆႈငၢႆႈၶႃႈၼေႃႈ။ လႆႈၵိၼ်ၸၢင်ႈၼွၼ်းၵတ်းၶႃႈၼေႃႈ။ တီႈဢၼ်လုၵ်ႈၼွၼ်းသေလႄႈ ယဵဝ်ႈသႂ်ႇၽႃႈ ယမ်ႉပႃႉယႃႉၼၼ်ႉၵေႃႈ ပဵၼ်မႄႈၼွၼ်း ၵေႃႉၼွၼ်းတဵင်တႃႇသေႇ၊ ပဵၼ်ပေႃႈၵေႃႉၼွၼ်းတဵင်တႃႇသေႇ၊ တီႈလႂ်ႁႅင်ႈ ဢဝ်လုၵ်ႈလၢင်းၶၢႆႉၼွၼ်းသႂ်ႇ၊ တီႈလႂ်ယမ်ႉ ပဵၼ်ပေႃႈႁႃႉ ပဵၼ်မႄႈႁႃႉ ၵေႃႉလႂ်ၼွၼ်းတဵင်ၶႃႈ။ တီႈဢၼ်ယမ်ႉၶႃႈၼႃႇ။ ၵၢၼ်တီႈလဵင်ႉလုၵ်ႈလၢင်းၼႆႉ မၼ်းၸိုဝ်ႈငၢႆႈငၢႆႈၶႃႈၼေႃႈ။ တႃႇတေပဵၼ်ၵူၼ်းမႃးၼိုင်ႈၵေႃႉၼႆႉ ၽိူဝ်ႇပဵၼ်ၵူၼ်းယႂ်ႇမႃးၵႃႈသုင်မႃးၼႆႉ ႁိူၼ်းသူၼႆႉမီးလုၵ်ႈၸၢႆးသွင်ၵေႃႉ၊ ႁိူၼ်းသူၼႆႉမီးလုၵ်ႈၸၢႆးသၢမ်ၵေႃႉ၊ ႁိူၼ်းသူၼႆႉမီးလုၵ်ႈယိင်းၵေႃႉ လုၵ်ႈၸၢႆးၵေႃႉ ဢဝ်မႃးၵေႃႉၼႆ။ ပေႃးသူဢဝ်မႃးၵူၼ်းၸၢႆးၵေႃႈ ဢဝ်မႃးၵူၼ်းယိင်းဢႃႈၼႆ။ မၢႆသႂ်ႇၼႂ်းၸေႈၵေႃႈ ငၢႆႈၼႃႇၶႃႈၼေႃႈ။ ၵူၺ်းၵႃႈ ဢၼ်တႃႇတေလဵင်ႉယႂ်ႇမႃးၼၼ်ႉ မၼ်းငၢႆႈငၢႆႈၶႃႈ။ ယွၼ်ႉပိူဝ်ႈၼႆလႄႈ မၼ်းငၢႆႈငၢႆႈလႄႈ ၵမ်းမႆႉ ဢဝ်ၵႂႃႇတိုၵ်းၵႂႃႇယိုဝ်းၵၼ် သမ်ႉၸႂ်ႈယိုဝ်းၽူႈၶဵၼ် သမ်ႉပဵၼ်ယိုဝ်းႁဝ်းၼင်ႇၵၼ်ၶိုၼ်း၊ ႁဝ်းၼင်ႇၵၼ် သမ်ႉဝႃႈပဵၼ်ၽူႈၶဵၼ်ၵၼ်။ ဢၼ်ၸိူဝ်းၼႆႉၶႃႈ ၵူၼ်းမိူင်းဢိမ်ႇဝိူဝ်ႇဢိမ်ႇၸၢၼ်ႇ သေလႄႈ ဢွၼ်ၵၼ်ပၢႆႈၶဝ်ႈမိူင်းထႆး ပၢႆႈၵႂႃႇ ၵူႈႁူႉတၢင်း ပၢႆႈၽေႃးၽေႃးၽေးၽေးၼႆႉ ဢၼ်ၼႆႉၶႃႈ လၢတ်ႈလွင်ႈတႄႉၼႃႇ။ သူၸဝ်ႈဝူၼ်ႉတူၺ်းလီလီၶႃႈလႃႈ၊ ဝူၼ်ႉတူၺ်းယၢဝ်းယၢဝ်းၶႃႈလႃႈ ၸိူဝ်းၼႆႉ။ ၶႃႈဝႃႈ ဢမ်ႇဝူၼ်ႉၵေႃႈ ၶဝ်ပေႃးႁူႉဢၼ်တၢင်းဢႃႈ ပဵၼ်ၸိူင်ႉၼႆ။ ၵူၺ်းၵႃႈ ယူႇတီႈဝႃႈ ႁူႉသေလႄႈႁဵတ်းဢႃႈၼႃႇ။ ပေႃးႁူႉသေလႄႈႁဵတ်းၼႆ မိူၼ်တင်းဝႃႈ ဢမ်ႇႁၼ်ထိုင်ၼၼ်ႉၶႃႈၼႃႇ၊ ဢမ်ႇႁၼ်ထိုင်ဝႃႈ ၵူၼ်းမိူင်းၼႆႉ ၶႂ်ႈပဵၼ်သင်ပဵၼ်ၼၼ်ႉၼႃႇ။ ပေႃးႁၼ်ထိုင်ဝႃႈ ပေႃးပဵၼ်ၸိူင်ႉၼႆမႃး ပေႃးႁဵတ်းၸိူင်ႉၼႆမႃး လွင်ႈၵူၼ်းမိူင်းတေဝႃႈၸိူင်ႉႁိုဝ်မႃး၊ လွင်ႈၵဵပ်းသိုၵ်းသေလႄႈ ၵူၼ်းမိူင်းတေပၢႆႈၼမ်ႁႃႉ တေပၢႆႈဢေႇ၊ လွင်ႈဢၼ်လုၵ်ႈသိုၵ်းၼႂ်းတပ်ႉသိုၵ်းၶဝ် ၼႂ်းတပ်ႉၸုမ်းၶဝ် တေပၢႆႈၼမ်ႁႃႉ တေပၢႆႈဢေႇ၊ ဢၼ်ၼႆႉ ၽူႈဢွၼ်ႁူဝ် ၽူႈပူၵ်းပွင်ၼႂ်းတပ်ႉသိုၵ်းၼၼ်ႉ ႁူႉဝႆႉဢွၼ်တၢင်းမူတ်းဢႃႈ။ ၶႅင်ႈလႄႈ ဢမ်ႇႁူႉၶႃႈလႃႈ။ ၵၢပ်ႈဝၢၼ်ႈပၢၼ်မိူင်းမိူဝ်ႈလဵဝ်ၼႆႉ မၼ်းလႅတ်းသႅဝ်းသိုဝ်ႈပေႃႇသိုဝ်ႈမၼ်းၶႃႈ။ ဢမ်ႇလႆႈႁဵၼ်းၸၼ်ႉၸွမ် ဢမ်ႇလႆႈႁဵၼ်းတီႈၵၼ်လၢႆးၵေႃႈ မၼ်းမီးပၢႆးဝူၼ်ႉၼေႃႈ။ ၸိူဝ်းၼႆႉၶႃႈၼေႃႈ။ ယဝ်ႉၼႆလႄႈ ၶႃႈမႃးလၢတ်ႈလွင်ႈ ၽၢႆႇၵၢၼ်သိုၵ်းၵၢၼ်သိူဝ်ဢိတ်း ၶမ်ႈၼႆႉတႄႉ။ ၵူၺ်းၵႃႈ ၵႃႈပၢၼ်ယၢမ်းလဵဝ်တႄႉၵေႃႈ ယဵၼ်ၵႂႃႇဢိတ်းၶႃႈၼေႃႈ။ ယဵၼ်တႄႉ ယဵၼ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ဢမ်ႇၼၼ်ၵေႃႈ ႁႅင်းယွမ်းၼႃႇလႃႈလႄႈ ၵိုတ်းလိုဝ်ႈဝႆႉၸူဝ်ႈၶၢဝ်း ပႆႇၵဵပ်းၵူၼ်းမႂ်ႇ ပႆႇလႆႈၼမ်လႄႈ ပႆႇၶိုၼ်းမႃးတိုၵ်းၵၼ်ၶိုၼ်းၵေႃႈ ၶႃႈၵေႃႈဢမ်ႇႁူႉ။ ဢၼ်ႁဝ်းၶႃႈလႆႈလူႉလႆႈသုမ်းမႃး လုၵ်ႈပေႃႈၽႂ် လုၵ်ႈမႄႈၽႂ် လၢႆလၢႆၸိူဝ်းၼၼ်ႉတႄႉ ႁူႉဝႃႈၸဵပ်းၸႂ်တေႃႇထိုင်ဝၼ်းမိူဝ်ႈၼႆႉယဝ်ႉၶႃႈ။ သမ်ႉဝႃႈ မိူင်းတႆးၵွၼ်းၶေႃမႃးၼႆႉၵေႃႈ လုၵ်ႈလၢင်းၶဝ် ဢၼ်ႁဝ်းၶႃႈၼင်ႇၵၼ်ၶိုၼ်းတိုၵ်းၵၼ်ယိုဝ်းၵၼ်ၶိုၼ်းၼၼ်ႉၵေႃႈ မၼ်းၶိုၼ်းပဵၼ်ၵူၼ်းမႃး။ ပေႃႈမႄႈတႄႉ တိုၵ်ႉလႆႈႁွင်ႉလႆႈႁႆႈ တိုၵ်ႉလႆႈမႆႈၸႂ်ဝႃႈ မိူဝ်ႈလႂ်ဝၼ်းလႂ် တေမီးလုၵ်ႈၸၢႆးပိူၼ်ႈပိူၼ်ႈ ႁဵတ်းၼႆလဵဝ်ၶႃႈ။ ၵမ်းၼႆႉ လိူဝ်သေၼၼ်ႉၵေႃႈၼႆႉ ၵူၼ်းတႆးႁဝ်းၶႃႈၼႆႉ ဢမ်ႇပေႃးၶႂ်ႈၽႄႈလုၵ်ႈၽႄႈလၢင်းၶႃႈ။ ပေႃးမီးလုၵ်ႈမီးလၢင်းၼမ်မႃးၼႆႉ ၵမ်းပိူၼ်ႈမႃးၵႂႃႇ ပိူၼ်ႈမႃးယွၼ်းၵႂႃႇၼႆႉ မၼ်းဝူၼ်ႉၸိူင်ႉၼႆထႅင်ႈၵၼ်ၼေႃႈ။ ၵႄႈမီးလုၵ်ႈ